ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ ပီႈၼွင်ႉၵူၼ်းမိူင်းတႆးၶဝ် ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်းၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 8 ဝၼ်းၼႆၶႃႈၼေႃႈ လိူၼ်ထူၼ်ႈ 6 ပီ 2025 ၼႆၶႃႈၼေႃႈ။ ႁူပ်ႉထူပ်းၸွမ်းၶၢဝ်ႇ ၸၢႆးၶမ်းလၢဝ် ၼႂ်းၶၢဝ်းယၢမ်းၵၢင်ၶမ်ႈၼႆၶႃႈၼေႃႈ။ မိူဝ်ႈၼႆႉၵေႃႈ တေဢဝ်တင်းၶၢဝ်ႇ ဢၼ်တီႈၵေႃႉသိုၵ်းၵေႃႉႁၢၼ် RCSS ႁဝ်းၶႃႈ ၶူဝ်းလၢႆးၼႆၶႃႈၼေႃႈ ႁဵတ်းပၼ်ဝႂ် လွင်ႈၵႂႃႇမႃး ႁႂ်ႈလွတ်ႈၽေးၼႆၶႃႈၼေႃႈ။ ပိူဝ်ႈတႃႇၵူတ်ႇထတ်းလွင်ႈႁူမ်ႇလူမ်ႈၼႂ်းပိုၼ်ႉတီႈသေ RCSS လႆႈဢွၵ်ႇပၼ်ဝႂ်ၶႂၢင်ႉ ဢွၵ်ႇၶၢဝ်းတၢင်းၵႂႃႇတီႈၼႂ်းၼႃႈတီႈတူင်ႉၼိုင် RCSS SSA ၼႆၶႃႈၼေႃႈ။ မိူဝ်ႈလိူၼ်ၸုၼ်ႇ ဝၼ်းထီႉ 7 ပီ 2025 ၼႆၶႃႈၼေႃႈ။ ၵေႃႉပိၼ်ႇတႅမ်ႈမႃးၵေႃႈဝႃႈ ၼေႃႇႁၢၼ် ၼႆၶႃႈၼေႃႈ။ ၼႂ်းၸႄႈဝဵင်းမွၵ်ႇမႆႇသေ တွၼ်ႈလၢင်းၶိူဝ်း ၸိုင်ႈတႆးပွတ်းၸၢၼ်း ဢၼ်ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS SSA တူင်ႉၼိုင်ယူႇသဝ်းဝႆႉ ၸိူဝ်းၼၼ်ႉ လႆႈငိၼ်းၶၢဝ်ႇဝႃႈ ပေႃႈမႄႈၵူၼ်းမိူင်း လုၵ်ႉတီႈဝဵင်းမွၵ်ႇမႆႇ ႁဵတ်းပၼ်ဝႂ်ဢွၵ်ႇၶၢဝ်းတၢင်းၵႂႃႇ တၢင်ႇတီႈတၢင်ႇဝဵင်း ပိူဝ်ႈတႃႇမီးလွင်ႈႁူမ်ႇလူမ်ႈ ပိူဝ်ႈတႃႇၵူတ်ႇထတ်းလွင်ႈႁူမ်ႇလူမ်ႈ ၼႂ်းပိုၼ်ႉတီႈၼႃႈလိၼ် တူင်ႉၼိုင် RCSS SSA ၼႂ်းၸႄႈဝဵင်းမွၵ်ႇမႆႇ သေ တွၼ်ႈလၢင်းၶိူဝ်း ၸိုင်ႈတႆးပွတ်းၸၢၼ်းၼၼ်ႉ RCSS SSA လႆႈဢွၵ်ႇဝႂ်ပၼ် လႆႈဢွၵ်ႇဝႂ်ဢွၵ်ႇၶၢဝ်းတၢင်း ၵႂႃႇမႃးပၼ်ၵူၼ်းမိူင်း ၸိူဝ်းလုၵ်ႉတီႈဝဵင်းမွၵ်ႇမႆႇ ၵႂႃႇတၢင်ႇဝဵင်းၼႆ လႆႈႁူႉၸွမ်းၼင်ႇၵူၼ်းၼႂ်းပိုၼ်ႉတီႈလၢတ်ႈမႃးၼင်ႇၼႆ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းမိူင်းတီႈလၢတ်ႈၼႄ သိုဝ်ႇၶၢဝ်ႇ သဵင်သၼ်လွႆဝႆႉ ဝႃႈ မိူဝ်ႈဝၼ်းထီႉ 4 လိူၼ်ၸုၼ်ႇ ယၢမ်းၵၢင်ၶမ်ႈၼၼ်ႉ ၸဝ်ႈၼႃႈတီႈၶဝ် ႁွင်ႉပၢင်ၵုမ်ၵူၼ်းမိူင်း ပွၵ်ႉၼႂ်းပွၵ်ႉၼႂ်းယွမ်ႇသေ လၢတ်ႈၼႄဝႃႈ ပိူဝ်ႈတႃႇလွင်ႈႁူမ်ႇလူမ်ႈလႄႈ ၼင်ႇႁိုဝ်သမ်ႉပေႃးတေၸၢင်ႈၵူတ်ႇထတ်းၵူၼ်းၶဝ်ႈၵူၼ်းဢွၵ်ႇ ဝဵင်းမွၵ်ႇမႆႇၼႆသေ RCSS SSA ၶဝ်လႆႈႁဵတ်းပၼ်ဝႂ်ၶႂၢင်ႉဢွၵ်ႇၶၢဝ်းတၢင်းၼႆဢေႃႈ။ ပေႃးလုၵ်ႉတီႈမွၵ်ႇမႆႇသေ ၵႂႃႇတၢင်ႇဝဵင်း ပေႃးၼႆၸိုင် တေလႆႈဢဝ်ဝႂ်ဢွၵ်ႇၶၢဝ်းတၢင်း ဢၼ်ၼၼ်ႉၵႂႃႇပႃး။ ပေႃးဝႃႈၵူတ်ႇထတ်းတီႈၵဵတ်ႉလၢၼ်ႇၼႆ တေလႆႈၼႄဝႂ်ၼၼ်ႉဝႃႈၼႆ။ ဝႂ်ၶႂၢင်ႉဢွၵ်ႇၶၢဝ်းတၢင်းၸိူဝ်းၼႆႉ လႆႈႁူႉဝႃႈ ၽၢႆႇၽွင်းငမ်းပိုၼ်ႉတီႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS SSA ၶဝ်ႁဵတ်းပၼ်လူၺ်ႈဢမ်ႇလႆႈသဵင်ႈၵႃႈၸႂ်ႉၸၢႆႇသင်ၼႆယဝ်ႉ။ ၼွၵ်ႈလိူဝ်သေၼႆႉ တပ်ႉသိုၵ်းၸိုင်ႈတႆး RCSS SSA မီးၵၢၼ်ႁၢမ်ႈတၢပ်ႈပႃး တႅပ်းမႆႉ တႅပ်းတူၼ်ႈမႆႉယႂ်ႇမႆႉလူင် ၵၢၼ်သွတ်ႉပႃႇ ပွႆႇမၢၵ်ႇႁႃပႃၼႂ်းႁွင်ႈၼမ်ႉ ၵၢၼ်ၸႂ်ႉတိုဝ်း သူႇသမ်းၵိၼ်ယႃႈမဝ်းၵမ်လႄႈ ယႃႉပႃႇထိူၼ်ႇ တႃႇၶႂၢၵ်ႈသူၼ်ႁႆႈ ၽုၵ်ႇသွမ်ႈၼႂ်းထုင်ႉမွၵ်ႇမႆႇ ၸိူဝ်းၼႆႉဝႃႈၼႆယဝ်ႉၼႆ။ ၼႆႉၵေႃႈ ၶၢဝ်ႇငၢဝ်းဢၼ်ၼႆႉၵေႃႈ ဢဝ်မႃးတီႈငဝ်းလႅင်းႁုင်ႈမႂ်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈ တၢင်းၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး ႁဵတ်းပၼ်ဝႂ်ဢွၵ်ႇၶၢဝ်းတၢင်းၼႆၶႃႈၼေႃႈ။ ၼင်ႇႁိုဝ်ပေႃးတေႁူမ်ႇလူမ်ႈၵၼ်လႆႈၼႆ ဢၼ်ၼႆႉၵေႃႈ လီႁဵတ်းယူႇၶႃႈၼေႃႈ လီႁဵတ်းယူႇ။ ၵွပ်ႈပိူဝ်ႈဝႃႈ ႁဝ်းၶႃႈမႃးတူၺ်း မိူင်းတႆးပွတ်းႁွင်ႇ မိူၼ်ၸိူင်ႉၼင်ႇ ၵူဝ်းၵၢင်ႉၶဝ် ပလွင် TNLA ၶဝ်ၵေႃႈ ပိူၼ်ႈၵေႃႈႁဵတ်းပၼ်ဝႂ်ၵပ်းတူဝ်ၵူၼ်းမိူင်းပိူၼ်ႈၼေႃႈၶႃႈၼႃႇ။ တႆးႁဝ်းၶႃႈၵေႃႈ လူဝ်ႇလႆႈႁဵတ်းဝႂ်ၵပ်းတူဝ်ၵူၼ်းမိူင်းတႆးႁဝ်းယဝ်ႉၶႃႈၼေႃႈ။ မိူင်းတႆးႁဝ်း ပေႃးႁဝ်းဢမ်ႇႁဵတ်းဝႂ်ၵပ်းတူဝ်တႆးၼႆၵေႃႈ ႁဝ်းတေလႆႈၵႂႃႇႁဵတ်းဝႂ်ၵပ်းတူဝ်ပိူၼ်ႈတိၵ်းတိၵ်းၼၼ်ႉၶႃႈၼႃႇ။ တေလႆႈၵႂႃႇႁဵတ်းမၢတ်ႈပုင်ႇတိၼ်ႇမႃးၼၼ်ႉၶႃႈၼႃႇ။ ၵူၺ်းၵႃႈ မၢတ်ႈပုင်ႇတိၼ်ႇမႃးၼႆႉတႄႉၵေႃႈ ၵႂႃႇလႆႈၼွၵ်ႈဝၢၼ်ႈၼွၵ်ႈမိူင်း တၢင်ႇတီႈတၢင်ႇတၢင်းၶႃႈၼႃႇ။ ၵူၺ်းၵႃႈ ၶႃႈမႃးတူၺ်းၼႂ်းမၢတ်ႈပုင်ႇတိၼ်ႇမႃးၼႆႉ မၼ်းမီးမၢတ်ႈတထၢၼ်ဢီႈသင်ဢိတ်းၶႃႈၼႃႇ။ ไม่มีมาตรฐานเลย ၵႂၢမ်းထႆးပိူၼ်ႈဝႃႈၼႃႇ ไม่มีมาตรฐานเลย ၵႂၢမ်းမၢၼ်ႈဝႃႈႁိုဝ် ၵႂၢမ်းမၢၼ်ႈၼႆႉ ၶႃႈပေႃးဢမ်ႇဝႃႈၶႃႈၼေႃႈ။ မၼ်းၶိုတ်းၸၼ်ႉ ၶိုတ်းၸၼ်ႉ ဢမ်ႇၶိုတ်းပၢၼ်သေဢိတ်းဢႃႈ။ ၶႃႈမႃးၵူတ်ႇထတ်းတူၺ်း မၢတ်ႈပုင်ႇတိၼ်ႇမၢၼ်ႈၼႆႉၶႃႈၼႃႇ။ မၢတ်ႈပုင်ႇတိၼ်ႇမၢၼ်ႈၼႆႉ မၼ်းမီးမၢတ်ႈတထၢၼ်သေမဵဝ်း။ ဝၢင်ပွၵ်ႈၼႆႉ ၵူၼ်းၵိူတ်ႇၼႆႉၵေႃႈ ဝၢင်ပွၵ်ႈၵေႃႈ ဢဝ်ပီသၵရဵတ်ႈသႂ်ႇ၊ ဝၢင်ပွၵ်ႈၵေႃႈ ဢဝ်ပီၵေႃးၸႃႇသႂ်ႇ ဢမ်ႇႁူႉၶႃႈၼႃႇ။ သႂ်ႇၸိုဝ်ႈပေႃႈၵူၺ်းၶႃႈၼေႃႈ၊ သႂ်ႇၸိုဝ်ႈပေႃႈ ၶိူဝ်းႁိူၼ်းၼၼ်ႉ ဢဝ်ပေႃႈမႃးသႂ်ႇၵူၺ်းၶႃႈၼႃႇ။ ယဝ်ႉၵေႃႈ ယူႇဝၢၼ်ႈလႂ် ပွၵ်ႉလႂ် ဢိူင်ႇလႂ် မိူင်းလႂ်ၼႆၵေႃႈ ဢမ်ႇတႅတ်ႈၼႅတ်ႈ ဢမ်ႇတႅတ်ႈတေႃး တၢင်းသုင်ၵူၼ်းမီးၵႃႈႁိုဝ်ၼႆ မိူၼ်ၸိူင်ႉၼင်ႇ မိူင်းထႆးၼႆႉ ပိူၼ်ႈတႅတ်ႈတေႃးၵမ်းလဵဝ်ၶႃႈလူးၼႃႇ။ ဝႂ်ၵပ်းတူဝ်ထႆးၶဝ်ၼႆႉၶႃႈၼႃႇ ယႃႇပေပႃးဝႂ်ၵပ်းတူဝ်ထႆးၵွၼ်ႇၶႃႈ။ ဝႂ်ၵပ်းတူဝ် 10 ပီဝႃႈ ဝတ်းပိုၼ်ႉတီႈသုင်ဝႃႈ ဝတ်းၶဵဝ်ၶွပ်ႇလႅင်ဝႃႈ ၸိူဝ်းၼႆႉၶႃႈၼႃႇ။ ဢမ်ႇၼၼ်ၵေႃႈ ဝတ်းသီၶျူမ်းပူး ဝတ်းတႁၢၼ်ၼၼ်ႉ ၶဝ်ဝႃႈၼၼ်ႉၼႃႇ။ တၢင်းၼႃႈမၼ်းပဵၼ်သီၶႂၢင်ႇ တၢင်းလင်မၼ်းပဵၼ်သီၶဵဝ် ၸိူဝ်းၼၼ်ႉၼႃႇ။ ပိူၼ်ႈတေမီးဝႃႈ ၸိုဝ်ႈၶႃႈၼေႃႈ ၼၢမ်းသၵုၼ် ၵွပ်ႈပိူဝ်ႈဝႃႈ တႆးလႄႈမၢၼ်ႈၼႆႉ မၼ်းမီးၼၢမ်းသၵုၼ် ၶဝ်ၵေႃႈဢမ်ႇသႂ်ႇပႃးၼၢမ်းသၵုၼ်ၵၼ်ၼႃႇ။ ပေႃးပဵၼ်ဝႂ်ဢၼ်ၼၼ်ႉတႄႉၵေႃႈ မီးၼၢမ်းသၵုၼ်ယူႇၶႃႈၼေႃႈ။ ပေႃးပဵၼ်ဝႂ်ၶဵဝ်ၶွပ်ႇလႅင်ၸိူဝ်းၼႆႉၶႃႈၼေႃႈ မၼ်းတေမီးၼၢမ်းသၵုၼ်မၼ်းပႃး။ ၵူၺ်းၵႃႈ ပေႃးဝႃႈပဵၼ်ဝႂ်သီၶျူမ်းပူး ပၢတ်ႉသပွတ်ႉၸိူဝ်းၼႆႉ မၼ်းမီးၼၢမ်းသၵုၼ် ၵွပ်ႈပိူဝ်ႈဝႃႈ ၽမႃႉမႆႉမီးၼၢမ်းသၵုၼ် ၶဝ်ဝႃႈၼႆၵမ်းလဵဝ်ၶႃႈၼႃႇ။ မၼ်းပဵၼ်ၸိူင်ႉၼႆဢႃႈ။ မၼ်းတေမီးပီလိူၼ်ဝၼ်းၵိူတ်ႇပီလႂ်ၶႃႈၼေႃႈ။ ယဝ်ႉၵေႃႈ ပီဢင်းၵိတ်ႉ ပီထႆးၼႆႉ ပိူၼ်ႈသႂ်ႇၵိုၵ်းၸွမ်းၵၼ်မႃးၵမ်းလဵဝ်။ ယဝ်ႉၵေႃႈ မၼ်းဝႃႈ မၼ်းတေမီးမႃးဝႆႉဝႃႈ ယူႇဝၢၼ်ႈလဵၵ်ႉထီႉဢီႈသင် ယူႇပွၵ်ႉဢီႈသင် ယူႇဢမ်းၽိူဝ်းဢီႈသင် ယူႇၸင်ႇဝတ်ႉဢီႈသင်ၼႆ မၼ်းတေလၢတ်ႈမွၵ်ႇဝႆႉ တႅၵ်ႇတႅၵ်ႇလႅင်းလႅင်း ၸႅင်ႈၸႅင်ႈလႅင်းလႅင်းၵမ်းလဵဝ်ၶႃႈၼေႃႈ။ ယဝ်ႉၵေႃႈ ဝၼ်းႁဵတ်းဢွၵ်ႇဝၼ်းထီႉလႂ် ယဝ်ႉၵေႃႈ မၼ်းတေမူတ်းဢႃႇယုၵႂႃႇမိူဝ်ႈလႂ်ၼႆ ၸိူဝ်းၼႆႉ မၼ်းမီးဝႆႉမူတ်းၶႃႈ။ ၵူၺ်းၵႃႈ ၶွင်မၢတ်ႈပုင်ႇတိၼ်ႇမၢၼ်ႈၼႆႉ မၼ်းမီးၶႃႈ။ ဢွၵ်ႇမိူဝ်ႈဝၼ်းထီႉၼၼ်ႉတႄႉၵေႃႈမီးယူႇ တေမူတ်းဢႃႇယုမိူဝ်ႈလႂ်ၵေႃႈသမ်ႉမီးၶႃႈၼႃႇ။ မၼ်းပဵၼ်ၸိူင်ႉၼၼ်။ ပွၵ်ႉဝၢၼ်ႈဢိူင်ႇမိူင်းၸိူဝ်းၼႆႉၵေႃႈ ၸိုဝ်ႈသမ်ႉပဵၼ်ၸိုဝ်ႈတႆး သမ်ႉပဵၼ်လိၵ်ႈမၢၼ်ႈၶႃႈၼေႃႈ။ မၼ်းၵႂႃႇတၢင်ႇ ဝၢင်ႈမဵဝ်းၼႆႉ မၼ်းၵႂႃႇၶဝ်ႈၶႃႈလွင်ႈၶႃႈလၢႆဢီႈသင်သေ ဢိတ်းႁႃႉၶႃႈ မႃးတူၺ်းမၢတ်ႈပုင်ႇတိၼ်ႇမၢၼ်ႈၼႆႉၶႃႈၼႃႇ။ သမ်ႉဝႃႈၵႂႃႇလႆႈပဵၼ် 14 ၸိုင်ႈမိူင်းၵဝ်ၶႃႈဝႃႈ ၵွပ်ႈပိူဝ်ႈဝႃႈ ၶဝ်ပဵၼ်လူင်ပွင်ၸိုင်ႈၵဝ်ၶႃႈယူႇၼေႃႈ။ ဝႂ်ၵပ်းတူဝ်ထႆးၼႆႉ မၼ်းတႅတ်ႈၼႅတ်ႈတႅတ်ႈတေႃးလိူဝ်သေ ဝႂ်မၢၼ်ႈတႄႉတႄႉဝႃႈဝႃႈ။ မိူင်းမၢၼ်ႈၼႆႉ ဢိင်ထွင်ႇၸူႉသယိၼ်းဝႃႈ ဝၢင်းႁိူၼ်းႁဝ်းမီးလၢႆတရၢင်းဝႃးၼႆၵေႃႈ မႃးတႅၵ်ႈပၼ်ႁႂ်ႈပွၵ်ႈၶႃႈၼႃႇ။ တီႈတႄႉၵေႃႈ မၼ်းၵေႃႈဢမ်ႇလီတႅၵ်ႈၵေႃႈ ပဵၼ်မိူင်းႁဝ်း ႁဝ်းလီတႅၵ်ႈ ႁဝ်းလီႁဵတ်းဢိူဝ်ႈၼႃႇ။ ပၼ်ႁႅင်းဢေႃႈၶႃႈ ၶူဝ်းလၢႆးၶဝ်ႁဵတ်းဝႂ်ၼႆႉၶႃႈၼႃႇ။ ၶႃႈၶႂ်ႈပေႃးဝႃႈ ဝႂ်ၵပ်းတူဝ်တႆးၼႆၵွၼ်ႇၶႃႈၼႃႇ။ လူဝ်ႇႁဵတ်းပၼ်ၵူႈဝဵင်းၶႃႈ ၶူဝ်းလၢႆးႁဝ်းၶႃႈ ၵုမ်းၵမ်တီႈၼႆႈ ၼႂ်းမိူင်းတႆးပွတ်းၸၢၼ်းၼႆႉၶႃႈၼႃႇ။ မိူၼ်ၸိူင်ႉမိူင်းပၼ်ႇ လၢင်းၶိူဝ်း မွၵ်ႇမႆႇ မိူင်းၼၢႆးၶႃႈၼေႃႈ မိူင်းတူၼ် မိူင်းသၢတ်ႇ ၸိူဝ်းၼႆႉ ၼႃးၵွင်းမူး ပုင်ႇပႃႇၶႅမ် မိူၼ်ၸိူင်ႉၼင်ႇ ၼမ်ႉၸၢင် ၸိူဝ်းၼႆႉ ၵဵင်းတွင်း ၵႃလိ ၵုၼ်ႁဵင် ၸိူဝ်းၼႆႉ လူဝ်ႇလႆႈႁဵတ်းပၼ်ဝႂ်ၵပ်းတူဝ်တႆးၶႃႈၼႃႇ။ ၵႂႃႇမႃးၼႂ်းပိုၼ်ႉတီႈ ၶူဝ်းလၢႆးႁဝ်းၼႆႉၵေႃႈ ၶူဝ်းလၢႆးလူဝ်ႇလႆႈၸႂ်ႉ ပလွင်ႁဝ်းပေႃးႁဵတ်းဢဝ်ၶႃႈၼႃႇ။ လူဝ်ႇလႆႈႁဵတ်းဝႂ်လၢႆႇသိၼ်ၵႃးတႆးထႅင်ႈၵွၼ်ႇၶႃႈၼႃႇ။ လူဝ်ႇလႆႈႁဵတ်းဝႂ်လၢႆႇသိၼ်ၵႃးတႆးထႅင်ႈၵွၼ်ႇ လူဝ်ႇလႆႈႁဵတ်းဝႂ်ၵပ်းတူဝ်တႆးထႅင်ႈၵွၼ်ႇ။ ႁဝ်းၶႃႈပဵၼ်ၵူၼ်းတႆးၼိုင်ႈၶိူဝ်း ႁဝ်းၼႆႉ ႁဝ်းပဵၼ်လုၵ်ႉတီႈၸဝ်ႈႁေႃသႅင်ပုၼ်ႉမႃး လုၵ်ႉတီႈၸဝ်ႈႁေႃသႅင်မႃးယဵၼ်းပဵၼ်ၸဝ်ႈႁေႃၶမ်းဢႃႈ လုၵ်ႉတီႈၸဝ်ႈႁေႃၶမ်းမႃးယဵၼ်းပဵၼ်ၸဝ်ႈၾႃႉ လုၵ်ႉတီႈၸဝ်ႈၾႃႉမႃးယဵၼ်းပဵၼ်ၶီႈၶႃႈမၢၼ်ႈယူႇဝၼ်းမိူဝ်ႈၼႆႉ လုၵ်ႉတီႈၶီႈၶႃႈမၢၼ်ႈတေမႃးယဵၼ်းပဵၼ်ၶီႈၶႃႈၵူဝ်းၵၢင်ႉ ၶီႈၶႃႈပလွင် ၶီႈၶႃႈဝႃႉၼႆႉ မၼ်းၸႃႉ ႁဝ်းလူဝ်ႇလႆႈၽိုၼ်ႉၶိုၼ်းၶႃႈ ႁဝ်းလူဝ်ႇလႆႈၽိုၼ်ႉဢဝ်ၶိုၼ်း ဢိၼ်ႇပႃႇယႃႇတႆးႁဝ်းၶႃႈၼႃႇ။ ႁႂ်ႈႁဝ်းၶိုၼ်ႈသူႇ ၶိုၼ်ႈထိုင်ပေႃးၸဝ်ႈႁေႃသႅင်ပုၼ်ႉၶႃႈၼႃႇ။ ဢမ်ႇပေႃးပဵၼ်ၸဝ်ႈႁေႃသႅင်ၵေႃႈ ႁႂ်ႈမၼ်းပေႃးလႆႈပဵၼ်ၼႃႇယူၵ်ႉရတ်ႉထမုၼ်တရီ ၶွင်မိူင်းတႆးႁဝ်းၶႃႈၵႂႃႇ။ ၵွပ်ႈပိူဝ်ႈဝႃႈ ၵႃႈပၢၼ်ႁေႃသႅင်ႁေႃၶမ်း မၼ်းမီးယဝ်ႉၶႃႈၼေႃႈ။ မႂ်ႇသုင်ၶႃႈ မႄႈပႃႈပီႈ ယိၼ်းၸူမ်းၶႃႈၼေႃႈ တီႈၶဝ်ႈမႃးပၼ်ဢဵၼ်ပၼ်ႁႅင်း ၶၢဝ်းယၢမ်းၵၢင်ၶမ်ႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ယဝ်ႉၵေႃႈ ဢၼ်တီႈၶူဝ်းလၢႆးႁဝ်းၶႃႈ RCSS ႁၢမ်ႈတတ်းမႆႉ တတ်းတွၵ်ႇ တတ်းပႃႇၶႃႈၼေႃႈ၊ ႁၢမ်ႈတႅပ်းမႆႉ တူၼ်ႈမႆႉယႂ်ႇမႆႉလူင်၊ ႁၢမ်ႈၵႂႃႇသွတ်ႉပႃ ပွႆႇမၢၵ်ႇႁႃပႃ ၼႂ်းမႄႈၼမ်ႉၸိူဝ်းၼႆႉ၊ ယႃႉထိူၼ်ႇၶိူဝ်းပႃႇမႆႉၸိူဝ်းၼႆႉ ႁၢမ်ႈ ယႃႇပေသူႇသမ်းၵိၼ်ယၢမ်းဝႃႈ။ ႁဝ်းၶႃႈၵူၼ်းမိူင်း ႁၼ်လီၸွမ်းတႄႉတႄႉၶႃႈ ဢၼ်ၼႆႉၶႃႈၼႃႇ၊ ႁၼ်လီၸွမ်းတႄႉတႄႉ။ ပေႃးဝႃႈၵူၼ်းႁဝ်းၶႃႈၼႆႉ ယႃႉပႃႇယႃႉထိူၼ်ႇ ယႃႉၶိူဝ်း ယႃႉႁူၺ်ႈယႃႉလွႆၼႃႇယဝ်ႉၼႆ မၼ်းသမ်ႉႁၢင်ႈၼႆၶႃႈၼႃႇ၊ မၼ်းသမ်ႉတေႁဵတ်းႁႂ်ႈထိူၼ်ႇၶိူဝ်းသၽႃႇဝႁဝ်း ၵွႆလူႉလႅဝ်ပႅတ်ႈလၢႆလၢႆ။ ၵူၺ်းၵႃႈ ပေႃးဝႃႈၵုမ်ႇပၼီႇပေႃးရိသတ်း ဢဝ်ငိုၼ်းမႃးယဵတ်ႈပၼ်ႁႅဝ်ၵေႃႈ ၶႂ်ႈတတ်းၵႃႈလႂ်တတ်း ၶႂ်ႈႁဵတ်းၵႃႈလႂ်ႁဵတ်း ဢွင်ႇၵႂႃႇ မဵဝ်းၼၼ်ႉတႄႉ ဢမ်ႇထုၵ်ႇလီပဵၼ်ၶႃႈၼႃႇ။ ပေႃးဝႃႈၵုမ်ႇပၼီႇၶဝ်မႃးတတ်းတႄႉၵေႃႈ သမ်ႉဝႃႈသင်ဝႃႈ ၵူၼ်းဝၢၼ်ႈၵူၼ်းသူၼ်တႄႉ ၵႂႃႇတတ်းမႃးႁဵတ်းသဝ်ႁိူၼ်းၼႆၵေႃႈ သမ်ႉလႆႈဝႃႈ ဢၼ်မဵဝ်းၼႆႉၵေႃႈ မၼ်းထုၵ်ႇလီပဵၼ်ၶႃႈၼႃႇ။ ပေႃးႁၢမ်ႈတီႈၵူၼ်းၽၢၼ်ၵူၼ်းၵႅၼ်ႇၼႃႇ ပေႃးၵူၼ်းမၢၵ်ႈၵူၼ်းမီး ပိူၼ်ႈဢဝ်ငိုၼ်းယဵတ်ႈပၼ်လႆႈတႄႉ သမ်ႉႁၢမ်ႈၼႆ မဵဝ်းၼႆႉ ဢမ်ႇထုၵ်ႇလီပဵၼ်ၶႃႈ။ ပိူၼ်ႈႁွင်ႉဝႃႈ ဢၵတိလၢႆးၸႃးၼႆၶႃႈဝႃႈ ၵႂၢမ်းမၢၼ်ႈဝႃႈ ဢၵတိ။ ပေႃးႁဵတ်းၸွမ်းဢၵတိသီႇပိူင်ၼႆၵေႃႈ မၼ်းၸၢင်ႈတူၵ်းတႅမ်ႇ ယၢမ်းၽႅင်းဝႃႈတိၵ်းတိၵ်းၶႃႈဝႃႈၼႃႇ။ ၼိုင်ႈႁၵ်ႉ သွင်ၸင်း သၢမ်ၵူဝ် သီႇမိုင်။ ပေႃးၽႂ်ၶိုင်ႁဵတ်းၸွမ်း ယုပ်ႈယွမ်းၼင်ႇလိူဝ်လွင်ႈတႄႉယဝ်ႉၼႆ ၼႂ်းသင်ႇၵႃႇလေႃးဝတႃႇႁေႃးဝႆႉ ၽြႃးပဵၼ်ၸဝ်ႈႁေႃးမႃးဝႆႉၼင်ႇၼႆၶႃႈၼႃႇ။ ၼိုင်ႈႁၵ်ႉ ႁၵ်ႉၼႃႇႁေလႄႈ ၸွမ်းဢၵတိၵႂႃႇ ၵေႃႈယဝ်ႉမၼ်းၼႃႇ ပဵၼ်လုၵ်ႈၵဝ်လၢၼ်ၵဝ် ပဵၼ်ပီႈပဵၼ်ၼွင်ႉၵဝ်ၼႃႇ ပဵၼ်ၵူၼ်းမၢၵ်ႈၵူၼ်းမီးလူင် ပဵၼ်ၵုမ်ႇပၼီႇ ပေႃးရိသတ်းဢွင်ႇ ၶႂ်ႈတတ်းၵေႃႈ ပွႆႇႁဝ်းတတ်းၵႂႃႇၼႃႇ။ သွင်ၸင်းၼႃႇ ၸင်းၼႃႇၼႆ မၼ်းၼႆႉ မႅၼ်ႈသႂ်ႇၵဝ် ၵဝ်လူဝ်ႇလႆႈၵွႆပႅတ်ႈမၼ်းၼႃႇ ၵဝ်လူဝ်ႇလႆႈႁႅမ်ပႅတ်ႈမၼ်းၼႃႇ ၼႆ မဵဝ်းၼႆႉၵေႃႈ ပိူၼ်ႈႁွင်ႉဝႃႈ ဢၵတိလၢႆးၸႃးၼႆ။ သၢမ်ၵူဝ် ၵူဝ်ၼႃႇ ပေႃးပဵၼ်ၵူၼ်းမၢၵ်ႈၵူၼ်းမီး ပေႃးရိသတ်းႁဝ်းၼႆႉ ဢမ်ႇႁတ်းႁႄႉႁတ်းႁၢမ်ႈသင်။ ပေႃးပိူၼ်ႈၶီႇၵႃးတၢင်မႃး မိူပ်ႈမိူပ်ႈဢွၵ်ႇမႃးတႄႉၵေႃႈ ဢမ်ႇႁတ်းႁႃႉ။ ပေႃးပဵၼ်ၵူၼ်းတႆးဝၢၼ်ႈၼွၵ်ႈၼႃးပၢင်ႇ ၶီႇသပႅင်ႇ ဢွတ်ႇဢႅတ်ႇဢွတ်ႇဢႅတ်ႇမႃး ၶီႇလူတ်ႉၶိူင်ႈ တႅတ်ႈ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 မႃးတႄႉ ႁႄႉပိူၼ်ႈ ယွၼ်းငိုၼ်းပိူၼ်ႈၼႆ ဝႃႈၸိူင်ႉ ပၢၼ်မိူင်းသူႈပၢၼ်သႅင်ၼၼ်ႉမီးၶႃႈၼေႃႈ။ ၸိုင် ၸုမ်းသိုၵ်းတႆးမၢင်ၸုမ်းၼႆႉ ပေႃးႁၼ်မႄႈၵႃႉတၢင်းၶၢႆ ႁၢပ်ႇပႃသူမ်ႈဢွၵ်ႇမႃးတႄႉၵေႃႈ ယွၼ်းၶွၼ်ႇမၼ်းဝႃႈႁႄႉ။ ပေႃးႁၼ်ပေႃႈလဵင်ႉလႃးပၢၼ်ႇ ၶီႇၵႃးဢွၵ်ႇမႃး ၶီႇသၢင်ႇၵေႇလူင်မႃး တႄႉ ဢမ်ႇႁတ်းႁႄႉဝႃႈ သိုၵ်းတႆးမၢင်ၸုမ်းၶႃႈၼႃႇ။ ၸုမ်းလႂ်ၼႆၵေႃႈ လၢမ်းဢဝ်ႁႃႉ လွႆသႅင် မိူဝ်ႈပၢၼ်လွႆသႅင်မိူင်းသူႈၶႃႈၼေႃႈ။ မၼ်းပဵၼ်ၸိူင်ႉၼၼ်ၼႃႇ ပိူၼ်ႈႁွင်ႉဝႃႈ ဢၵတိလၢႆးၸႃး ၼိုင်ႈႁၵ်ႉ သွင်ၸင်း သၢမ်ၵူဝ် သီႇမိုင်။ မိုင်ဢႃႉ ဢမ်ႇမေႃဝူၼ်ႉၸွမ်းသင်သေၸိူဝ်ႉသေမဵဝ်း လီၵေႃႈဢမ်ႇႁူႉ ၸႃႉၵေႃႈဢမ်ႇႁူႉ ပိူၼ်ႈဝႃႈႁိုဝ်ၵေႃႈ ငွၵ်းႁူဝ်ငွၵ်းႁူဝ်ပၼ်တိၵ်းတိၵ်းၼၼ်ႉ ပိူၼ်ႈႁွင်ႉဝႃႈၼႆၵေႃႈ ပဵၼ်ဢၵတိၼေႃႈ။ မၼ်းတေယုပ်ႈယွမ်းၼင်ႇလိူၼ်လွင်ႈၵူၺ်းၼႆၶႃႈၼႃႇ။ ၼိုင်ႈႁၵ်ႉ သွင်ၸင်း သၢမ်ၵူဝ် သီႇမိုင် ပေႃးၽႂ်ၶိုင်ႁဵတ်းၸွမ်း ယုပ်ႈယွမ်းၼင်ႇလိူၼ်လွင်ႈတႄႉယဝ်ႉၼႆၶႃႈဝႃႈၼႃႇ။ ၽြႃးပဵၼ်ၸဝ်ႈႁဝ်းမႃး ၼိုင်ႈႁၵ်ႉ သွင်ၸင်း သၢမ်ၵူဝ် သီႇၸိုင် ပေႃးၽႂ်ၶိုင်ယိုတ်းသႅၼ်း ႁိူဝ်ႈလႅင်းၼင်ႇလိူၼ်ၶိုၼ်ႈတႄႉယဝ်ႉၼႆ ပေႃးဝႃႈၽႂ်ဢမ်ႇႁဵတ်းၸွမ်းၼၼ်ႉၶႃႈၼႃႇ မၼ်းတေႁိူဝ်ႈႁိူင်းပိူင်းသႂ်ၶိုၼ်ႈၵႂႃႇ ဝၼ်းလိူၼ်မႂ်ႇၼၼ်ႉၶႃႈၼႃႇ။ ၵမ်းၼႆႉ မႃးၶႃႈမႃးတူၺ်းထႅင်ႈၶၢဝ်ႇဢၼ်ၼိုင်ႈၶႃႈၼေႃႈ။ ဢၼ်ၼၼ်ႉၵေႃႈ ၵူဝ်းၵၢင်ႉ MNDAA တီႉၺွပ်းၽူႈၵွၼ်းဢိူင်ႇႁၢင်ၼႃး ၸႄႈဝဵင်းလႃႈသဵဝ်ႈၼႆၶႃႈဝႃႈၼႃႇ။ မိူဝ်ႈဝၼ်းထီႉ 7 ဝၼ်းလိူၼ်ၸူႇလၢႆႇ 2025 မွၵ်ႈၵႄႈထိူၼ်ႇၶႃႈဝႃႈၼႃႇ။ ဢၼ်ၵေႃႈမႃးတႅမ်ႈၶၢဝ်ႇႁႄႉသူင်ႇမႃးပၼ်ငဝ်းလႅင်းႁုၼ်ႈမႂ်ႇၼႆၶႃႈၼႃႇ။ သိုၵ်းၵူဝ်းၵၢင်ႉ MNDAA ၶိုင်ဢၢင်ႈတေၵဵပ်းသိုၵ်းမႂ်ႇသေ ၸႂ်ႉၽူႈၵွၼ်းဢိူင်ႇႁၢင်ၼႃး ၸႄႈဝဵင်းလႃႈသဵဝ်ႈ ၸိုင်ႈတႆးပွတ်းႁွင်ႇ ပိုၼ်ႉတီႈဢၼ် SSPP တင်း MNDAA ၶဵင်ႈၶႅင်ၵၢၼ်သိုၵ်းၵၼ်ၼၼ်ႉ ၵဵပ်းဝႆႉမုင်ႉႁေႃႁိူၼ်းပၼ်ၶဝ်ဢမ်ႇလႆႈၼႆသေ ဢဝ်တီႉၺွပ်းဢဝ်ၽူႈၵွၼ်းဢိူင်ႇၵႂႃႇၵုမ်းၶင်ဝႆႉဝႃႈၼႆ။ မိူဝ်ႈဝႃးဝၼ်းထီႉ 5 ဝၼ်းလိူၼ်ၸုၼ်ႇ 2025 ယၢမ်းၵၢင်ၶမ်ႈ 8 မူင်းၶိုင်ႈ တပ်ႉသိုၵ်းၵူဝ်းၵၢင်ႉ MNDAA ပႃႈတႂ်ႈၵုမ်းၵမ် တပ်ႉၸုမ်း 611 ၶဝ်ႈမႃးတီႉၺွပ်းဢဝ်လုင်းသၢင်ႇၵျႃႇ ၽူႈၵွၼ်းဢိူင်ႇဝၢၼ်ႈႁၢင်ၼႃး ၸႄႈဝဵင်းလႃႈသဵဝ်ႈ ၸိုင်ႈတႆးပွတ်းႁွင်ႇၼၼ်ႉ ၵႂႃႇၵုမ်းၶင်ဝႆႉတီႈဝၢၼ်ႈၼႃးလၢင်း သေဢႅၼ်ႇ ဢၼ်ယၢၼ်ၵႆႁၢင်မွၵ်ႈ ႁၢင်ၼႃး ယၢၼ်ၵႆႁၢင်ၼႃးမွၵ်ႈ 8 လၵ်းၼၼ်ႉသေ ၸင်ႇတိုၵ်ႉၶိုၼ်းပွႆႇတူဝ်ပွၵ်ႈႁိူၼ်းမႃးၵူၺ်းဝႃႈၼႆ။ ၵၢမ်ႇလီၶႃႈၼေႃႈ ဢဝ်ပေႃႉတၢႆပႅတ်ႈၶႃႈၼႃႇ ပွႆႇတူဝ်ပွၵ်ႈႁိူၼ်းမႃးၵေႃႈၶႃႈဝႃႈၼႆ တီႉၺွပ်းၵႂႃႇၶႃႈၼႃႇ။ ၵဵဝ်ႇၵပ်းလွင်ႈၼႆႉ မိူဝ်ႈပူၼ်ႉမႃးမွၵ်ႈလိူၼ်ပၢႆၼၼ်ႉ သၢႆသိုၵ်းၵူဝ်းၵၢင်ႉ MNDAA ၶဝ်ႈၵႂႃႇတီႈႁၢင်ၼႃးသေ ယွၼ်းသဵၼ်ႈမုင်ႉႁေႃႁိူၼ်း ဢဵင်ႇထွင်ႇၸူႉ ၵွၼ်းဢိူင်ႇလၢတ်ႈဝႃႈ ယွၼ်ႉဝႃႈ ပိုၼ်ႉတီႈၼႆႉပဵၼ်ၼႃႈတီႈ SSPP ၵုမ်းၵမ်ဝႆႉလႄႈ လႆႈဢဝ်သဵၼ်ႈမၢႆမုင်ႉႁေႃႁိူၼ်းတင်းမူတ်း မွပ်ႈပၼ်ၶဝ်ဝႆႉယဝ်ႉ ပဵၼ်ၸုမ်းၵွင်ႈၵၢင်ႇ ပဵၼ်ၸုမ်းယိပ်းၵွင်ႈၵၢင်ႇၼင်ႇၵၼ်လႄႈ သင်ဝႃႈၶႂ်ႈလႆႈပေႃးၼႆ ႁႂ်ႈၵႂႃႇဢုပ်ႇလၢတ်ႈတေႃႇၵၼ်တင်းၵူၼ်းၼႂ်း SSPP ၶဝ်သေ ၸင်ႇသၢင်ႈပၼ်လႆႈ လႆႈတွပ်ႇလၢတ်ႈတီႈသိုၵ်းၵူဝ်းၵၢင်ႉၶဝ်ၵႂႃႇၼင်ႇၼႆဢေႃႈ။ ဝၢႆးသေသွင်လႆႈပဵၼ်ပၢင်တိုၵ်းၵၼ် ဝၢႆးသေသွင်တပ်ႉသိုၵ်းလႆႈပဵၼ်ပၢင်တိုၵ်းၵၼ်ယဝ်ႉ ထိုင်မႃးဝၼ်းထီႉ 5 လိူၼ်ၸုၼ်ႇ 2025 ၼႆႉၵေႃႈ ၶဝ်ၸင်ႇၶဝ်ႈမႃးတီႈႁိူၼ်းလုင်းသၢင်ႇၵျႃႇ ၽူႈၵွၼ်းဢိူင်ႇႁၢင်ၼႃးၵႂႃႇဝႃႈၼႆ။ ပိူဝ်ႈတႃႇပွႆႇတူဝ်ၽူႈၵွၼ်းဢိူင်ႇလုင်းသၢင်ႇၵျႃႇၼၼ်ႉ SSPP တင်းလႆႈၵႂႃႇငူပ်ႉငီႉထိုင်ၶဝ်ပၢင်သၢင်းသေတႃႉၵေႃႈ ၵူၺ်းၵႃႈဢမ်ႇတူၵ်းလူင်းသင်ၵၼ်လႆႈ။ မိူဝ်ႈလဵဝ် ၵူၼ်းတၢင်းႁိူၼ်းပီႈၼွင်ႉ ၸိူဝ်ႉၶိူဝ်းၵူၼ်းဝၢၼ်ႈၶဝ် ဢွၼ်ၵၼ်မႆႈၸႂ် တႃႇတေပွႆႇပၼ်လုင်းသၢင်ႇၵျႃႇဝႃႈၼႆ။ တႃႇႁႂ်ႈသိုၵ်းၵူဝ်းၵၢင်ႉၶဝ် ပွႆႇပၼ်ၶိုၼ်းလုင်းသၢင်ႇၵျႃႇၼၼ်ႉ ၵူၼ်းဝၢၼ်ႈၶဝ် ၸင်ႇဢဝ်သဵၼ်ႈမၢႆမုင်ႉႁေႃႁိူၼ်း ၵႂႃႇဢၢပ်ႈပၼ်တီႈသိုၵ်းၵူဝ်းၵၢင်ႉ MNDAA ၶဝ်သေလႄႈ သိုၵ်းၵူဝ်းၵၢင်ႉ ၸင်ႇၵွႆႈယွမ်းပွႆႇပၼ်တူဝ်လုင်းသၢင်ႇၵျႃႇၶိုၼ်း ဝႃႈၼႆ။ SSPP လၢတ်ႈဝႃႈ ၼႂ်းပၢင်တိုၵ်းဢၼ်ပဵၼ်မႃး မိူဝ်ႈဝၼ်းထီႉ 1 ဝၼ်းလိူၼ်ၸုၼ်ႇ ယၢမ်းဝၢႆးဝၼ်း ၼႂ်းၵႄႈၵၢင်တပ်ႉသိုၵ်း MNDAA လႄႈ SSPP ဢၼ်တေပဵၼ်ပၼ်ႁႃၶဵင်ႈၶႅင်ၵၢၼ်သိုၵ်းၵၼ်မႃး မိူဝ်ႈလိူၼ်ပူၼ်ႉၼၼ်ႉ ႁဵတ်းႁႂ်ႈၵူၼ်းသိုၵ်းၵူဝ်းၵၢင်ႉ MNDAA လႆႈလူႉတၢႆၵႂႃႇပႅတ်ႇၵေႃႉသေ ဝၢႆးလင်ပဵၼ်ပၢင်တိုၵ်းတင်း MNDAA မိူဝ်ႈပူၼ်ႉမႃးၼၼ်ႉၵေႃႈ သိုၵ်းၵူဝ်းၵၢင်ႉတၢႆသွင်ၵေႃႉ တင်းမူတ်း သိုၵ်းၵူဝ်းၵၢင်ႉ MNDAA လႆႈတၢႆၵႂႃႇ 10 ၵေႃႉယဝ်ႉ ဝႃႈၼႆ။ ၵူၼ်းၼႂ်းပိုၼ်ႉတီႈၶဝ်လၢတ်ႈဝႃႈ သိုၵ်းၵူဝ်းၵၢင်ႉ MNDAA ဢၼ်ၽႅဝ်ၼႂ်းပိုၼ်ႉတီႈၼႃႈလိၼ်ထၢၼ်ႇႁိၼ်မေႃႇၼမ်ႉမႃႉ ထၢၼ်ႇႁိၼ်ၼမ်ႉမႃႉၶႃႈၼေႃႈ ၼမ်ႉမႃႉၼၼ်ႉသေ ပၵ်းသဝ်းဝႆႉတီႈၼႂ်းဢိူင်ႇသႅင်ၵႅဝ်ႈ လႄႈ ဢိူင်ႇႁၢင်ၼႃးၼၼ်ႉ ယၢမ်းလဵဝ် မီးငဝ်းလၢႆးၶဵင်ႈၶႅင်ၵၢၼ်သိုၵ်းၵၼ် တင်းသိုၵ်းတႆး SSPP သေ ၸၢင်ႈပဵၼ်ပၢင်တိုၵ်းလႆႈၵူႈၶၢဝ်းယၢမ်းၼႆယဝ်ႉ။ ႁမ်ႉလႃႈၼႃႇ တေပၼ်ပိူၼ်ႈမႃးယဵပ်ႇႁူဝ်ႁဝ်းႁဵတ်းသင် SSPP ၼႃႇ။ ၵွင်သူၸဝ်ႈပႃးဝႆႉႁဵတ်းသင်ဢႃႇ ႁႃႉ ပႃးဝႆႉၼၵ်းႁဵတ်းသင် SSPP တႃႇတေပႂ်ႉပေႉၵိၼ်ၵူၼ်းမိူင်းၼၼ်ႉၼႄႇ။ ပိူၼ်ႈမႃးဢဝ်ၵူၼ်းမိူင်းၵႂႃႇၼႆ သူၵႂႃႇဢုပ်ႇၽႅဝ်ပၢင်သၢင်းၸမ်ႉလႆႈၼႃႇ။ ပေႃးသူဢမ်ႇမႃးႁူမ်ႈၶူဝ်းလၢႆးတႄႉ ယဝ်ႉယဝ်ႉ မိူင်းတႆးပွတ်းႁွင်ႇ ပိူၼ်ႈတေမိပ်ႇလူင်းမႃး မိပ်ႇလူင်းမႃးတိၵ်းတိၵ်းဢႃႉ။ မိူဝ်ႈလဵဝ် ၵူဝ်းၵၢင်ႉၶဝ်ၵေႃႈ ပိူၼ်ႈႁဵတ်းဝႆႉၵပ်းတူဝ်ၼႃႇၼႃႇ၊ ပိူၼ်ႈႁဵတ်းဝႆႉၵပ်းတူဝ်ၵူဝ်းၵၢင်ႉၶဝ်ၵႂႃႇယဝ်ႉ။ ၸၢႆးထုၼ်းႁၵ်ႉ ဢမ်ႇပွင်ႇၽႂ်ၼႆၶႃႈၼေႃႈ။ ယိၼ်းၸူမ်းၶႃႈ တီႈၶဝ်ႈမႃးပၼ်ႁႅင်းၶႃႈၼေႃႈ။ ႁမ်ႉလႃႈ ၶူဝ်းၶဵဝ်ဢႃႈ ၵွင်သူၼၼ်ႉ ပေႃးဢမ်ႇယိုဝ်းၵေႃႈ ၶျႃႉလၵ်းၼၵ်းၵၼ်ပိူၼ်ႈႁေၶႃႈၼေႃႈ။ ၸိုင်ဝႃႈ ႁဵတ်းသိုၵ်းၼႆႉ တႃႇတေၵႅတ်ႇၶႄၽႅၼ်ႇလိၼ် ၸိူဝ်ႉၸၢတ်ႈဝၢၼ်ႈမိူင်းလႃႇ သူသမ်ႉပၼ်ပိူၼ်ႈမႃးငႅပ်ႈၵွၼ်းဢိူင်ႇၶဝ်ၵႂႃႇတိၵ်းတိၵ်းလႃႇၼႃႇ။ ၵွၼ်းဢိူင်ႇတႆးႁဝ်း ပေႃးပိူၼ်ႈမႃးငႅပ်ႈၵႂႃႇ ပိူၼ်ႈၵႂႃႇပေႃႉၵႂႃႇထုပ်ႉၵႂႃႇႁႅမ်ၶႃႈၼေႃႈ။ သင်ႇဢမ်ႇထုၵ်ႇၼႆ ၸၢင်ႈၵႂႃႇတၢႆ တၢႆလၢႆလၢႆၶႃႈၼေႃႈ။ မၼ်းတၢပ်ႈလူဝ်ႇၶဵင်ႈၶႅင်ဢဝ် ၵၢၼ်သိုၵ်းၼႃႇ မၼ်းလူဝ်ႇတိုၵ်းဢဝ် လူဝ်ႇမၢင်ႇဢဝ် လူဝ်ႇမၢင်ႇပႅတ်ႈၶူဝ်းၵၢင်ႉၼႃႇ။ ပေႃးဝႃႈၶူဝ်းၵၢင်ႉၼႆႉ မၼ်းပူၼ်ႉ ပဵၼ်ၼႃႈတီႈၶဝ်မႃးလူး။ SSPP မီးပုၼ်ႈၽွၼ်းတႃႇတေတိုၵ်းၵူဝ်းၵၢင်ႉဢႃႈ။ SSPP ၵႂႃႇယိုဝ်းၵူဝ်းၵၢင်ႉ ဢၼ်တင်းၵေႃႈ SSPP ဢမ်ႇၽိတ်းၶႃႈ။ ပေႃးဝႃႈ SSPP မၼ်းၵေႃႈပဵၼ်တႆးယူႇၶႃႈလူး။ တႆးၼႆႉ မၼ်းပဵၼ်ၸဝ်ႈၶွင်ၽႅၼ်ႇလိၼ်မိူင်းတႆးၼႃႇ သျၢၼ်းသတဵတ်ႉၼႆၶႃႈၼႃႇ သျၢၼ်းသတဵတ်ႉ။ ယွၼ်ႉပိူဝ်ႈၼၼ် ၵူဝ်းၵၢင်ႉၼႆႉ လူဝ်ႇတူပ်ႇပၼ် MNDAA ၼႃႇ။ တေႁဵတ်းသိုၵ်းမႃး ႁဵတ်းႁႅင်းဢႃႈ 50-70 ပီၼႆႉ သုမ်းၶဝ်ႈသုမ်းၼမ်ႉ ၵူၼ်းဝၢၼ်ႈၵူၼ်းမိူင်းၵေႃႈ ပေႃးဢမ်ႇမီးၶဝ်ႈမႃးယွၼ်းၵူၼ်းမိူင်း ဢမ်ႇမီးၼမ်ႉမႃးယွၼ်းၵူၼ်းမိူင်း ဢမ်ႇမီးငိုၼ်းတႃႇသိုဝ်ႉမၢၵ်ႇၵွင်ႈမႃးယွၼ်းၵူၼ်းမိူင်း မီးယဝ်ႉ မၢၵ်ႇၵွင်ႈ မၢၵ်ႇၶဝ်ႈတဝ်ႈၼမ်ႉ သမ်ႉၵႂႃႇယိုဝ်းၽူႈၶဵၼ်ၼႆႉ သမ်ႉမႃးတိုၵ်းၶဝ်ၼင်ႇၵၼ်တိၵ်းတိၵ်း တၢင်းတိုၵ်းမႃးတိုၵ်းၶူဝ်းလၢႆးၼေႃႈ။ မဵဝ်းငိုဝ်ႈဢလူဝ်း မိူဝ်ႈလဵဝ် ၶူဝ်းလၢႆးဢမ်ႇယူႇ မိူင်းတႆးပွတ်းႁွင်ႇ SSPP ၸွင်ႇယူႇလႆႈ မၼ်းယူႇလႆႈ။ ၵမ်းဝႃႈ ၵူဝ်းၵၢင်ႉလိုပ်ႈပႅတ်ႈဝႃႈ ၵမ်းဝႃႈ ပလွင်လိုပ်ႈပႅတ်ႈဝႃႈ ႁဵတ်းၼႆၼႆၼႃႇ။ ၵမ်းၼႆႉ ဢဝ်မႃးတူၺ်းၶၢဝ်ႇႁူင်းႁဵၼ်းတႆးႁဝ်းၼေႃႈ မၼ်းလီမွင်ၸႂ်မွၵ်ႈၵႃႈႁိုဝ်ၼႆ ၶၢဝ်ႇငၢဝ်းႁူင်းႁဵၼ်းတႆးႁဝ်းၶႃႈၼႃႇ။ မိူင်းတႆးတႄႉတႄႉၼႃႇ ႁဝ်းတင်းလႆႈၶၢတ်ႈယူႇၼႃႇ ၼႂ်းမိူင်းတႆးတႄႉတႄႉ ၶႃႈတေဢၢၼ်ႇၼႄထႅင်ႈ ၶၢဝ်ႇထႅင်ႈႁူဝ်ၶႃႈၼေႃႈ။ ၶၢဝ်ႇဢၼ်ၼႆႉၵေႃႈ ဢဝ်မႃးတီႈငဝ်းလႅင်းႁုၼ်ႈမႂ်ႇမိူၼ်ၵၼ်ၶႃႈ တင်းသၢမ်ၶၢဝ်ႇၶႃႈၼေႃႈ။ ႁူင်းႁဵၼ်းၽိူမ်ႉထႅမ်ၼမ်ႉၵတ်ႉၵူၼ်းၼုမ်ႇ တီႈလၢႆးၶႃႈၼႆႉ ၼႂ်းဝဵင်းလၢႆးၶႃႈၵမ်းလဵဝ်ၶႃႈၼႆႉၼႃႇ တီႈၽူၺ်းႁႆးၼႆႉၶႃႈၼႃႇ။ တီႈလၢႆးၶႃႈ ၺႃးၸဝ်ႈၶွင်တီႈလိၼ် ယိုတ်းယၢပ်ႇၽိုတ်ႇ တႃႇတေသိုပ်ႇႁဵၼ်းၼႆၶႃႈၼႃႇ။ ၸဝ်ႈၶွင်ႁိူၼ်းပိူၼ်ႈၼႆႉ ၶိုၼ်းမႃးယိုတ်းဢဝ်ႁိူၼ်းပိူၼ်ႈၵႂႃႇၶိုၼ်းဢဝ်ၶႃႈ။ ဢၼ်တီႈၶဝ်ၵႂႃႇၶၢတ်ႈႁိူၼ်းပိူၼ်ႈၼႆႉ ပိုတ်ႇႁူင်းႁဵၼ်းတႆးၼႆၶႃႈၼႃႇ။ မိူဝ်ႈလိူၼ်ၸုၼ်ႇ ဝၼ်းထီႉ 8 2025 ၼႆၶႃႈ ႁူင်းႁဵၼ်း ႁိူၼ်းႁူင်းႁဵၼ်းၼႆၶႃႈၼေႃႈ ႁွတ်ႉသၵူး ဢၼ်ၼႃႇ ႁွတ်ႉၼႆႉပဵၼ်ႁိူၼ်းၼႃႇ ႁူမ်းသၵူးၼႆၼေႃႈ HOME ႁူမ်းၼႃႇ SCHOOL သၵူးၼႆၶႃႈၼေႃႈ ႁူမ်းသၵူးၼႆႉ ႁိူၼ်းႁူင်းႁဵၼ်းၶႃႈဝႃႈ ႁူင်းႁဵၼ်းၵေႃႈပဵၼ်တီႈႁိူၼ်း ႁိူၼ်းၵေႃႈပဵၼ်ႁူင်းႁဵၼ်းၼၼ်ႉၶႃႈယဝ်ႉ။ ပၢင်သွၼ်ၽိူမ်ႉထႅမ်ၼမ်ႉၵတ်ႉၵူၼ်းၼုမ်ႇတႆးၼႆၶႃႈၼႃႇ TIBY ဢၼ်လႆႈၶၢတ်ႈႁိူၼ်းလႄႈ တီႈလိၼ်ၵူၼ်းမိူင်း ဝၢၼ်ႈၽူၺ်းႁႆး ၸႄႈဝဵင်းလၢႆးၶႃႈသေ သွၼ်ၵၼ်မႃးၶၢဝ်းတၢင်းႁိုင် 3 ပီၼၼ်ႉ ၶိုၼ်းၺႃးၸဝ်ႈၶွင်ႁိူၼ်း ယိုတ်းလႄႈ ပၼ် ၶၢဝ်းယၢမ်းၶူးလႄႈလုၵ်ႈႁဵၼ်းၶဝ် ၶၢႆႉဢွၵ်ႇပၼ် မိူဝ်ႈဝၼ်းထီႉ 7 ဝၼ်းလိူၼ်ၸုၼ်ႇ ပီ 2025 ၼႆႉ ပဵၼ်ဝၼ်းလိုၼ်းသုတ်းၼႆယဝ်ႉ။ ၵူၼ်းဢမ်ႇၶႂ်ႈဢွၵ်ႇၸိုဝ်ႈၵေႃႉၼိုင်ႈ လၢတ်ႈၼႄဝႃႈ ႁူင်းႁဵၼ်းၶဝ်ၼၼ်ႉ မီးတီႈသဵၼ်ႈတၢင်းၸဝ်ႈၵၢင်းသိူဝ် ဝၢၼ်ႈၽူၺ်းႁႆး ၸႄႈဝဵင်းလၢႆးၶႃႈၼၼ်ႉဢေႃႈ။ ႁူင်းႁဵၼ်းၼၼ်ႉ ယူႇတီႈၶူးသွၼ်မၼ်း မီးၼမ်ႉၸႂ်သေ ပိုတ်ႇသွၼ်ပၼ် လုၵ်ႈဢွၼ်ႇသႅၼ်းႁုၼ်ႈမႂ်ႇ ၼႂ်းပိုၼ်ႉတီႈၼၼ်ႉမႃး ၸဵမ်မိူဝ်ႈပီ 2022 ၼၼ်ႉယဝ်ႉ။ လုၵ်ႈႁဵၼ်းၵေႃႈ ၸိူဝ်းပဵၼ်လုၵ်ႈဢွၼ်ႇယိင်း လုၵ်ႈဢွၼ်ႇၸၢႆး ၵူၼ်းၼုမ်ႇ ၼႂ်းဝၢၼ်ႈၼႂ်းၼႃး ၼပ်ႉႁူဝ်သိပ်းမၼ်း ႁဵၼ်းသွၼ်ၵၼ်ဝႆႉ။ ၽႃႇသႃႇၵၢၼ်သွၼ်ၶဝ် တေမီးလိၵ်ႈတႆး လိၵ်ႈဢင်းၵိတ်ႉ လိၵ်ႈမၢၼ်ႈ လႄႈ လိၵ်ႈထႆး သီႇၽႃႇသႃႇဢေႃႈ လၢတ်ႈၼႄၼင်ႇၼႆ။ ဢွင်ႈတီႈပိုတ်ႇသွၼ်ၼၼ်ႉ ပဵၼ်ႁိူၼ်းၵူၼ်းၼႂ်းဝၢၼ်ႈ လင်ၼိုင်ႈ မိူဝ်ႈပူၼ်ႉမႃးၼၼ်ႉ ယူႇတီႈၶူးသွၼ်ၶဝ် ယွၼ်းၶၢတ်ႈဝႆႉ တႃႇၶၢဝ်းတၢင်း 3 ပီသေ ပိုတ်ႇၽုၺ်ႇႁူင်းႁဵၼ်း ႁူမ်းသၵူးမႃး။ ၸဝ်ႈႁိူၼ်းလႄႈ ၽူႈၶၢတ်ႈႁိူၼ်းၵေႃႈ တူၵ်းလူင်းၵၼ်မႃး 3 ပီသေ ဝၢႆးၼၼ်ႉ ၸဝ်ႈၶွင်ႁိူၼ်းၶဝ် ၵႂႃႇႁဵတ်းၵၢၼ်မိူင်းထႆး။ ထိုင်မႃးပီ 2025 ၼႆႉ ၶဝ်ၶိုၼ်းပွၵ်ႈမိူဝ်းၶိုၼ်းလႄႈ မိူဝ်းယိုတ်းၶိုၼ်းႁူင်းႁဵၼ်း ႁိူၼ်းယေးၶဝ်။ ၵူၺ်းၵႃႈ ပၢင်သွၼ်သမ်ႉ ပႆႇတၼ်းယဝ်ႉတူဝ်ႈလီ တိုၵ်ႉလူဝ်ႇၶၢဝ်းယၢမ်းထႅင်ႈ တႃႇ 1 လိူၼ် တေႃႇထိုင်လိူၼ်ၸုၼ်ႇၼႆႉသဵင်ႈ ၸင်ႇတေႁဵတ်းပၢင်လူင်းၵၢၼ်သွၼ်။ ၵူၺ်းၵႃႈ ၸဝ်ႈႁိူၼ်းသမ်ႉဝႃႈ ပၼ်ၶၢဝ်းယၢမ်း တေႃႇထိုင်ဝၼ်းထီႉ 7 ဝၼ်းလိူၼ်ၸုၼ်ႇ ပီ 2025 ၼႆႉ ပဵၼ်ဝၼ်းလိုၼ်းသုတ်း။ ဝၼ်းထီႉ 7 ၵေႃႈ မိူဝ်ႈဝႃးၼၼ်ႉၶႃႈၼႃႇ၊ မိူဝ်ႈၼႆႉ ဝၼ်းထီႉ 8 ယဝ်ႉၶႃႈၼႃႇ။ ဝၼ်းလိုၼ်းသုတ်းၼႆလႄႈ ၸင်ႇလႆႈယၢပ်ႇၽိုတ်ႇ တႃႇၶူးသွၼ်လႄႈ လုၵ်ႈႁဵၼ်းၶဝ်ၼႆယဝ်ႉ။ ၶူးပွင်သွၼ် တီႈႁူင်းႁဵၼ်းၼၼ်ႉၵေႃႈ လၢတ်ႈၼႄဝႃႈ ၵွပ်ႈပိူဝ်ႈတႃႇပၢႆးပိင်ႇၺႃႇ ၵူၼ်းၼုမ်ႇႁဝ်းၶႃႈ ၶိုၼ်းၵူၺ်းလႄႈ သင်ပဵၼ်လႆႈတႄႉ ၶႂ်ႈတုၵ်းယွၼ်းၶၢဝ်းယၢမ်းထႅင်ႈ မွၵ်ႈ 20 ဝၼ်းပၢႆၼႆဢေႃႈ။ ႁဝ်းၶႃႈၶႂ်ႈၶၢတ်ႈတေႃႇထႅင်ႈ တေႃႇထိုင်ပၢင်သွၼ်ႁဝ်းယဝ်ႉဢေႃႈ။ ၵူၺ်းၵႃႈ ၸဝ်ႈႁိူၼ်းတႄႉ ဢမ်ႇၽွမ်ႉႁဝ်းၶႃႈ။ ၸဝ်ႈႁိူၼ်းမၼ်း တေႁိၽွမ်ႉလႃႇ၊ မၼ်းၵေႃႈလုၵ်ႉမိူင်းထႆး တေမိူဝ်းယူႇႁိူၼ်းမၼ်းၶိုၼ်းဢဝ်ၼႃႇၼႃႇ။ ပဵၼ်ၶႃႈၵေႃႈ ၶႃႈဢမ်ႇၽွမ်ႉၵဝ်ႇ၊ ၶႃႈတေၵႂႃႇယူႇႁိူၼ်းၽႂ်ႁဝ်းလႃႇ။ ပေႃးၶႃႈဢမ်ႇယူႇႁိူၼ်းႁဝ်းၶႃႈၼေႃႈ၊ ပေႃးၶႃႈလုၵ်ႉမိူင်းထႆးမိူဝ်း ၶႃႈၵေႃႈတေလႆႈမိူဝ်းယူႇႁိူၼ်းၶႃႈ၊ ၶႃႈတေၵႂႃႇၶၢတ်ႈႁိူၼ်းပိူၼ်ႈယူႇဝႆႉထႃႈၵွၼ်ႇၵေႃႈ ဢမ်ႇၸႂ်ႈၼႃႇ။ မိူင်းတႆးႁဝ်းတႄႉတႄႉ ႁဵတ်းသင်လႄႈ ဢမ်ႇႁဵတ်းလႆႈႁူင်းႁဵၼ်းႁဝ်းၶႃႈလႃႇ။ မိူင်းတႆးႁဝ်းၶႃႈၼႆႉ မၢၼ်ႈမႃးပၵ်းႁူင်းႁဵၼ်းၼႆႉ ၸွတ်ႇၵႂႃႇၵူႈဝၢၼ်ႈၵူႈဝဵင်း ၵူႈဢိူင်ႇၵူႈယွင်းၼႆၶႃႈၼႃႇ။ ပေႃးတုၵ်းတႃႇမၢၼ်ႈႁဝ်း ႁဝ်းသမ်ႉပၼ်လႆႈယူႇၼႃႇ။ ပေႃးတုၵ်းတႃႇတႆးႁဝ်းၼႆႉ ႁဝ်းဢမ်ႇပၼ်လႆႈႁႃႉဝႃႈ၊ ႁဝ်းဢမ်ႇပၼ်လႆႈႁႃႉ။ တွၼ်ႈတႃႇတႆးႁဝ်း တေႁဵတ်းႁူင်းႁဵၼ်းၼႆႉ ပၼ်လူးဢႃႈ။ တီႈလိၼ်ၼႂ်းဝဵင်းလၢႆးၶႃႈ မီးလၢႆဢေႇၵႃႉ တင်းမူတ်းတင်းသဵင်ႈၼႆႉၼႃႇ။ တီႈလိၼ်တီႈသူၼ် တီႈႁႆႈတီႈၼႃးၵေႃႈ တတ်းႁဵတ်းႁူင်းႁဵၼ်းႁႂ်ႈၽွင်ႈၵႃႈ။ ၵႃႈၽွင်ႈမီးပဵၼ် 10 တိုင်ႇ 20 တိုင်ႇ မီးပဵၼ် 100 တိုင်ႇၼၼ်ႉၼႃႇ။ မိူဝ်ႈလဵဝ်ၼႆႉ မၢၼ်ႈတိုဝ်ႉပၢႆႈၼႆႉ ဝၢင်းတီႈ ပေႃးႁႃႈမႃး မီးၵူၼ်းယူႇဢႃႈ ၵႂႃႇပၵ်းႁူင်းႁဵၼ်းလူးဢႃႈ။ ၼႆႉမႃး တိုၵ်ႉလႆႈၵႂႃႇၸဝ်ႈယူႇ တိုၵ်ႉလႆႈၵႂႃႇၶၢတ်ႈယူႇဢႃႈ။ ၵမ်းၼႆႉ ပေႃးၸဝ်ႈၶွင်ပိူၼ်ႈမိူဝ်း ပိူၼ်ႈၸႂ်ႉဢွၵ်ႇပၢႆႈႁဝ်းဝႃႈ ႁဝ်းပႆႇတၼ်းသွၼ်ယဝ်ႉဝႃႈ။ ဢၼ်ၼႆႉ တၢင်းၽိတ်းမၼ်းယူႇတီႈၽႂ်ဢႃႈၼႆ တၢင်းၽိတ်းမၼ်းယူႇတီႈတႆးႁဝ်းၶႃႈ တင်းမူတ်းတင်းသဵင်ႈၶႃႈၼႃႇ။ မၼ်းယူႇတီႈၽႂ်ၵေႃႉလႂ်ၵေႃႉၼိုင်ႈၵဝ်ႇ မၼ်းယူႇတီႈတၢင်းၽိတ်းတႆးႁဝ်းၶႃႈၵူႈၵေႃႉဝႃႈ ႁဝ်းလိၵ်ႈလၢႆးၸိူဝ်ႉၶိူဝ်းၽႃႇသႃႇႁဝ်း ဢမ်ႇၽွမ်ႉၵၼ်ယုၵ်ႉယွင်ႈဢႃႈ။ ပေႃးတုၵ်းတႃႇႁူင်းႁဵၼ်းမၢၼ်ႈ ႁဝ်းသမ်ႉပၼ်လႆႈယူႇ။ ပေႃးတုၵ်းတႃႇတႆးႁဝ်း ႁဝ်းသမ်ႉပၼ်လႆႈဢႃႈ။ တႆးႁဝ်းပေႃးလႆႈၵႂႃႇၶၢတ်ႈႁိူၼ်းပိူၼ်ႈယူႇဢႃႈၼႃႇ မၼ်းၸႂ်ႈမဵဝ်းပိူၼ်ႈ တူၺ်းဢႃႈ ႁူင်းႁဵၼ်းၶႄႇၶဝ် ၼႂ်းမိူင်းတႆးၼႆႉ ပိူၼ်ႈမီးႁူင်းႁဵၼ်း ၶႂ်ႈဝႃႈ ၵူႈတီႈၵူႈတၢင်းဢႃႈ ၶႄႇၶဝ်ၼႃႇ။ ၵၢင်ၼႂ်မႃး 6 မူင်းၼႆႉ လုၵ်ႈဢွၼ်ႇၶႄႇၶဝ်ၼႆႉ ၵႂႃႇႁူင်းႁဵၼ်းၶႄႇယဝ်ႉ တေႃႇထိုင် 8 မူင်း။ 8 မူင်းၼႆႉ ၶဝ်ၶိုၼ်းလုၵ်ႉႁူင်းႁဵၼ်းၶႄႇမႃး ၵိၼ်ၶဝ်ႈ 9 မူင်း ၶိုၼ်းၵႂႃႇႁူင်းႁဵၼ်းမၢၼ်ႈၼႃႇ။ ပေႃးဝႃႈမၢၼ်ႈမၼ်းၶိုၼ်ႈၵျွင်း 9 မူင်း ယဝ်ႉၵေႃႈ 3 မူင်းၼႆႉ မၢၼ်ႈၶဝ်ၼႆႉ ပိၵ်ႉဢႃႈ လူင်းၵျွင်းဢႃႈ။ လုၵ်ႈဢွၼ်ႇၶႄႇၶဝ်ၼႆႉ ၶိုၼ်းလုၵ်ႉတီႈၵျွင်းမၢၼ်ႈၼႆႉ ၵႂႃႇၵျွင်းၶႄႇ 4 မူင်းၼႆႉ သွၼ်လိၵ်ႈဢႃႈ တေႃႇထိုင် 6 မူင်းၵၢင်ၶမ်ႈဢႃႈ။ ၵၢင်ၼႂ် 2 ၸူဝ်ႈမူင်း ၵၢင်ၶမ်ႈ 2 ၸူဝ်ႈမူင်းဢႃႈ ပိူၼ်ႈပိုတ်ႇတင်းပီတင်းလိူၼ်ဢႃႈ ၶႄႇၶဝ်ၼႆႉၶႃႈၼႃႇ။ ႁူင်းႁဵၼ်းပိူၼ်ႈၵေႃႈမီးဢႃႈ ၸမ်ႉၸႂ်ၼႂ်းမိူင်းၶႄႇၼႆႉ ပဵၼ်ၼႂ်းမိူင်းတႆးႁဝ်းထႅင်ႈႁႂ်ႈၵွၼ်ႇ။ မိူၼ်ၸိူင်ႉၼင်ႇ မိူင်းပွၼ်ၸိူဝ်းၼႆႉၼႃႇ မူႇၸေႊ ၼမ်ႉၶမ်းၸိူဝ်းၼႆႉ လၢႆးၶႃႈၸိူဝ်းၼႆႉ လၢႆတီႈလၢႆတၢင်း ႁူင်းႁဵၼ်းၶႄႇပိူၼ်ႈၵေႃႈမီး။ ယႃႇပေဝႃႈမိူင်းတႆးႁဝ်း မိူင်းထႆးၼႆႉ တင်းမီးဢႃႈ တၢင်းၾၢင် ၸႆးပရႃးၵၢၼ်းၵေႃႈ ႁူင်းႁဵၼ်းၶႄႇပိူၼ်ႈမီးဢႃႈ။ ၼႂ်းမိူင်းတႆးႁဝ်းၶႃႈတႄႉတႄႉဢႃႈ မၢၼ်ႈၸမ်ႁၢမ်ႈဢဝ် မိူဝ်ႈလဵဝ် မၼ်းမိူၼ်ပၢၼ်ၼေႇဝိၼ်းၼႃႇ။ မိူဝ်ႈပၢၼ်ၼေႇဝိၼ်းၼႆႉ ႁၢမ်ႈဢဝ် ၸဝ်ႈၵၢၼ်းယွတ်ႈၶဝ်ၼႆႉ ၵႂႃႇႁဵတ်းပၢင်သွၼ်လိၵ်ႈတႆးၶၢဝ်းမႆႈ ၸွမ်းထုင်ႉပူင်းၼွင်ဝၢၼ်ႈၸိူဝ်းၼႆႉ သိုၵ်းမၢၼ်ႈၶဝ် လမ်းတီႉလမ်းၺွပ်းၶဝ်လူး ဢဝ်သႂ်ႇတူၵ်းၶွၵ်ႈတူၵ်းထွင်ႇ ၵမ်ႈၽွင်ႈပိူၼ်ႈ ၵူၼ်းၵႃႈယၢင်းၶဝ် မိူဝ်းပိုတ်ႇႁူင်းႁဵၼ်းတင်း ၵုၼ်ပွၼ်သၼ်ၼဵၼ်းပုၼ်ႉၼႃႇ ထုၵ်ႇမၢၼ်ႈၶဝ် လမ်းတီႉလမ်းၺွပ်းဢႃႈ။ မိူဝ်ႈၸိူင်ႉၼၼ် ၸဝ်ႈၵၢၼ်းယွတ်ႈၼႆႉ ဢမ်ႇၶႂ်ႈၶၢမ်ႇႁေလႄႈ ၶဝ်ႈမႃးႁဵတ်းသိုၵ်းၼႂ်းၸဝ်ႈၶုၼ်သႃႇၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼၼ်ၼႃႇ။ မိူဝ်ႈလဵဝ်ၼႆႉ မၢၼ်ႈႁဵတ်းၼၼ်ၼႃႇလူး ႁဝ်းလူဝ်ႇလႆႈမီးငိုၼ်းႁေ ပွင်ၵၼ်သိုဝ်ႉၼႃႇ။ သူၼ်ဢၼ်တီႈယူႇၸမ်ဝၢၼ်ႈၸမ်ဝဵင်း သူၼ်ၽႂ်ဢႃႈ ပွင်ငိုၼ်းၵၼ်ၶႃႈလႄႈ ၵူၼ်းၼႂ်းဝဵင်းလၢႆးၶႃႈ ၼိုင်ႈႁိူၼ်းၼိုင်ႈႁဵင်ၼႆၵႂႃႇၼႃႇ ယွၼ်းသိုဝ်ႉဢဝ်မၼ်းၼႃႇ။ ဢၼ်ၼႆႉ သူၼ်မႆႉၼႆႉ မႅင်ႇႁဝ်းႁႂ်ႈၽွင်ႈ ဢဝ်တင်းမူတ်းၵေႃႈဢမ်ႇဝႃႈ တႃႇပၵ်းႁူင်းႁဵၼ်းတႆးႁဝ်းၼႆ လူဝ်ႇႁဵတ်းၼၼ်ၼေႃႈ။ တႆးႁဝ်း ပေႃးႁဝ်းဢမ်ႇႁၵ်ႉလိၵ်ႈတႆးႁဝ်း ၽႂ်တေမႃးႁၵ်ႉဢႃႈ။ မႂ်ႇသုင်ၶႃႈ ၸဝ်ႈသြႃႇၶႃႈၼေႃႈ ၸဝ်ႈသြႃႇဝတ်ႉၵႃႈၶမ်း တႆးႁဝ်းဢႃႈ ၸဝ်ႈသြႃႇ တူၺ်းၼႆႉႁႃႉလူး ၶႃႈဢၢၼ်ႇၶၢဝ်ႇၼႆႉပႆႇယဝ်ႉဢႃႈ။ ၶဝ်ၶႂ်ႈပိုတ်ႇႁူင်းႁဵၼ်းတႆးၶႃႈဝႃႈၼႆ သမ်ႉၶိုၼ်းၵႂႃႇၸဝ်ႈႁိူၼ်းပိူၼ်ႈ ၵႂႃႇၶၢတ်ႈႁိူၼ်းပိူၼ်ႈ တီႈဝဵင်းလၢႆးၶႃႈ ၽူၺ်းႁႆးၼႆႉၼႃႇ ၶၢဝ်းတၢင်း 3 ပီဝႃႈ။ ၸဝ်ႈမၼ်းၵေႃႈ ၵႂႃႇမိူင်းထႆးဢႃႈ ၵမ်းၼႆႉ တူၵ်းလူင်းၵၼ်ဝႃႈ ၶၢဝ်းတၢင်း 3 ပီၼႆႉ ၸဝ်ႈပၼ်ၶၢတ်ႈ ၵမ်းၼႆႉ ၸဝ်ႈသမ်ႉလုၵ်ႉမိူင်းထႆးမိူဝ်းၶႃႈဝႃႈၼႃႇ ၵမ်းၼႆႉ ၵၢၼ်ႁဵၼ်းၵၢၼ်သွၼ်ၶဝ် သမ်ႉပႆႇယဝ်ႉဝႃႈ ႁဝ်းၶႂ်ႈသွၼ်တေႃႇထိုင်လိူၼ်ၼႆႉသဵင်ႈဝႃႈ ၸဝ်ႈႁိူၼ်းၵေႃႈ မၼ်းၸၢင်ႈၵႂႃႇၼွၼ်းလႄႈၼၼ်ႉၼႃႇ လိူဝ်ႁိူၼ်းမၼ်း မၼ်းတေၶႃႈၵႂႃႇၶၢတ်ႈၼွၼ်းၶႃႈၼႄႇ။ ႁိူၼ်းပိူၼ်ႈဢၼ်ဝၢင်ႈၼႆႉ ပၼ်ၶၢတ်ႈၵေႃႈ တေမီးဢမ်ႇမီး ၸမ်ႁူႉ။ ပိူၼ်ႈၵေႃႈၶႂ်ႈမိူဝ်းယူႇၶိုၼ်းႁိူၼ်းပိူၼ်ႈၼႃႇ။ ဢၼ်ၼႆႉ ၶူးသွၼ်ၶဝ်ၵေႃႈ မီးလွင်ႈယၢပ်ႇၽိုတ်ႇ တႃႇတေႁူင်းႁဵၼ်းၼႆၶႃႈဝႃႈၼႆၼႃႇ။ ၵမ်းၼႆႉ ၸဝ်ႈႁိူၼ်းၵေႃႈ မႃးၶႂ်ႈယူႇၶိုၼ်းႁိူၼ်းၼႆ ဢၼ်ၼႆႉၵေႃႈ တူၵ်းလူင်းၵၼ်လႆႈ ၶႃႈရၢင်းၶႃႈသၢင်းဝႆႉၶႃႈၼႆၼႃႇ။ ပဵၼ်တၢင်းယၢပ်ႇၽိုတ်ႇ။ ဢၼ်ၼႆႉ မၼ်းပဵၼ်လူၺ်ႈတႆးႁဝ်းၶႃႈ ဢမ်ႇၽွမ်ႉၵၼ်ၶႃႈၼႃႇ။ တႆးႁဝ်းၼႂ်းဝဵင်းလၢႆးၶႃႈၼႆႉ ၵူႈႁိူၼ်းၵူႈႁိူၼ်း ပွင်ငိုၼ်းၵၼ်ၼႃႇ ႁိူၼ်းႁဵင်ႁဵင် ႁိူၼ်းသွင်ႁဵင်ၸိူဝ်းၼႆႉ ၵူႈႁိူၼ်းၵူႈလင်ၶႃးႁိူၼ်းၼႆႉ ပွင်ငိုၼ်းၵၼ်ႁေ ၵႂႃႇသိုဝ်ႉဢဝ်သူၼ်ပိူၼ်ႈလုၵ်ႈၼိုင်ႈၶႃႈၼႃႇ။ ပေႃးဝႃႈမၼ်းမီးတီႈလိၼ်ဝၢင်း တီႈလိၼ်ပဝ်ႇလႃးလႃးၵေႃႈ ၵူၺ်းၵႃႈ တွၼ်ႈတႃႇႁူင်းႁဵၼ်းမၢၼ်ႈသူၸဝ်ႈ သမ်ႉမီးပၼ်မၢၼ်ႈယူႇၶႃႈၼႃႇ။ ဢမ်ႇဝႃႈ ဝၢၼ်ႈၼွၵ်ႈၼႂ်းဝဵင်းဢႃႈ ၵူႈပွတ်းပိုၼ်ႉမိူင်းတႆးၼႆႉ ဢမ်ႇဝႃႈဝဵင်းလၢႆးၶႃႈၵူၺ်း ၸဵမ်မိူင်းႁဝ်း ၵူႈတီႈၵူႈတၢင်း မိူင်းပၼ်ႇ လၢင်းၶိူဝ်း မွၵ်ႇမႆႇ မိူင်းၼၢႆးၼႆႉ ႁူင်းႁဵၼ်းမၢၼ်ႈၼႆႉ မီးၵူႈဝၢၼ်ႈၵူႈဢိူင်ႇၵူႈယွင်ႈဢႃႈၼႃႇ။ ပေႃးတုၵ်းတႃႇမၢၼ်ႈၼၼ်ႉ သူပၼ်လႆႈယူႇဢႃႈ၊ ပေႃးတုၵ်းတႃႇတႆးႁဝ်း သူသမ်ႉပၼ်လႆႈဢႃႈၼႃႇ။ ပျၢတ်ႈယူႇတီႈၽႂ်ဢႃႈ၊ ယူႇတီႈတႆးႁဝ်းၵူႈၵေႃႉဝႃႈ။ ပီႈၼွင်ႉဝဵင်းလၢႆးၶႃႈၶဝ်ၵေႃႈ ဢမ်ႇၽွမ်ႉၵၼ်ဢႃႈ။ ပေႃးသူၸဝ်ႈၽွမ်ႉၵၼ် မၼ်းတေလႆႈသုၵ်ႉသၵ်ႉႁႂ်ႈၼႆႁႃႉၼႄႇ။ ပေႃးဢမ်ႇမီးတီႈလိၼ်ပဝ်ႇ တီႈလိၼ်ဝၢင်ႈလႃးလႃးၵေႃႈ ပွင်ငိုၼ်းၵၼ် ႁိူၼ်းႁဵင်သွင်ႁဵင်ႁဵဝ် ၵႂႃႇႁႃသိုဝ်ႉသူၼ်ပိူၼ်ႈ ဢၼ်ၸမ်ဝၢၼ်ႈၸမ်ဝဵင်းၼၼ်ႉ သိုဝ်ႉသူၼ်ပိူၼ်ႈ ႁႂ်ႈငၢၼ်းသွင်ငၢၼ်း ႁႂ်ႈႁႆႈသွင်ႁႆႈဢႃႈ သိုဝ်ႉႁႂ်ႈဢေႇၵႃႉၼႃႇ သိုဝ်ႉႁႂ်ႈဢေႇၵႃႉ။ ပေႃးပႆႇမီးငိုၼ်းႁဵတ်းမၼ်းၵေႃႈ ၵႂႃႇၽၼ်းမႆႉပူၵ်ႇမႆႉဝွင်မႃးႁဵတ်းဝႆႉၵွၼ်ႇ ၶၢဝ်းတၢင်းပီသွင်ပီၼႆႉ ပေႃးဝႃႈမီးၸဝ်ႈတႃႇၼမႃး ႁွမ်ငိုၼ်းမႃး ၼမ်မႃး ၼမ်မႃးၼႆ ၵွႆႈႁဵတ်းႁူင်းႁဵၼ်းၶႅမ်ႉၶႅမ်ႉၶႃႈလႄႈ ႁဵတ်းႁူင်းႁဵၼ်း ၵေႃႇဢိတ်ႇၵေႃႇပုၼ်ၶႃႈလႄႈ မၼ်းလူဝ်ႇလႆႈၽတ်ႉထၼႃႇၶိုၼ်ႈၵႂႃႇၵမ်းလွႆးလွႆးဢႃႈ။ မိူဝ်ႈၵူႈပွၵ်ႈတႄႉ ႁဝ်းဝႃႈၵၼ်ၵမ်းဢႃႈ မၢၼ်ႈႁဝ်းတဵၵ်းတဵင်ႁဝ်း ဢမ်ႇပၼ်ႁဝ်းသွၼ်လိၵ်ႈတႆးၼႃႇ မၢၼ်ႈႁဝ်းဢမ်ႇပၼ်ႁဝ်းသွၼ်လိၵ်ႈတႆး။ ၸဝ်ႈၵၢၼ်းယွတ်ႈၼႆႉ မၢၼ်ႈလမ်းတီႈလမ်းယွပ်း ပေႃးလႆႈပၢႆႈၵႂႃႇႁဵတ်းသိုၵ်းဢႃႈ။ မိူဝ်ႈလဵဝ်ၼႆႉ မၢၼ်ႈဝႃႈႁင်းႁဝ်းၶႃႈလူး ၽႂ်ၶႂ်ႈသွၼ်လိၵ်ႈတႆး ၸိူင်ႉႁိုဝ်သွၼ်ဢႃႈ။ ပေႃးႁဝ်းၵႆႉယူႇၼႆ ဢၼ်တီႈႁဝ်းဢမ်ႇသွၼ်ၵၼ်ၼႆႉ ယူႇတီႈႁဝ်းၶႃႈၼႆႉၼႃႇၼႃႇ။ ၼႂ်းႁူင်းႁဵၼ်းတႆးႁဝ်း လူဝ်ႇလႆႈၸွႆႈၵၼ်ပူၵ်းပွင်ဢႃႈ။ လီပဵၼ်ၼၼ်ၼႃႇ။ မိူင်းၵေႃႈမိူင်းတႆးႁဝ်း ၶႄႇမႃးပၵ်းႁူင်းႁဵၼ်းလႆႈဢေႃႈဢႃႈ။ ၼႂ်းမိူင်းတႆးႁဝ်းၼႆႉ မၢၼ်ႈၼၢင်းမႃးပၵ်းလႆႈယူႇ။ မိူင်းႁဝ်းလိၼ်ႁဝ်း ႁဵတ်းသင်လႄႈ ႁဝ်းဢမ်ႇမႃးပၵ်းလႆႈၼႆ မၼ်းၸႂ်ႈမဵဝ်းပိူၼ်ႈၼႃႇ။ ၶူးသွၼ်တီႈႁူင်းႁဵၼ်းၼၼ်ႉၵေႃႈ လၢတ်ႈၼႄဝႃႈ ၵေႃႈပဵၼ်တႃႇပၢႆးပိင်ႇၺႃႇၵူၼ်းၼုမ်ႇႁဝ်းၶႃႈၶိုၼ်းၵူၺ်းလႄႈသင် ပဵၼ်လႆႈတႄႉ ၶႂ်ႈတုၵ်းယွၼ်းၶၢဝ်းယၢမ်းထႅင်ႈ မွၵ်ႈ 20 ဝၼ်းပၢႆၼႆဢေႃႈ။ ႁဝ်းၶႃႈၶႂ်ႈၶႃႈတေႃႇထိုင် ပၢင်သွၼ်ႁဝ်းပေႃးယဝ်ႉဢေႃႈ။ ၵူၺ်းၼႃႇ ၸဝ်ႈႁိူၼ်းတႄႉဢမ်ႇၽွမ်ႉ ၶႃႈၵေႃႈဢမ်ႇၽွမ်ႉၵဝ်ႇၼႃႇ ၶႃႈၵေႃႈလူဝ်ႇယူႇႁိူၼ်းၶႃႈၵဝ်ႇလူး မၼ်းဢမ်ႇတေယူႇလႆႈယဝ်ႉလႃႈ။ ႁဝ်းၶႃႈ ယွၼ်ႉၼၼ်ၶႃႈ ႁဝ်းၶႃႈတေလႆႈႁႃတီႈမႂ်ႇသေ သိုပ်ႇၵၢၼ်သွၼ်ၵႂႃႇဢေႃႈ ႁူင်းႁဵၼ်းႁဝ်းၶႃႈၼႆႉ။ လူဝ်ႇႁႃတီႈမႂ်ႇယဝ်ႉဝႃႈ ၵူၼ်း ပုၼ်ႈၽွၼ်းတူၵ်းမႃးၼိူဝ်ႁူဝ်ဝႃႇ ပီႈၼွင်ႉလၢႆးၶႃႈ ၵူႈၵေႃႉၵူႈလင်ၶႃးႁိူၼ်းၼႃႇ။ သူၸဝ်ႈတေလႆႈႁႃႁူင်းႁဵၼ်းမႂ်ႇပၼ် ပိူၼ်ႈမီးၼမ်ႉၸႂ်ယဝ်ႉ ၶူးသွၼ်ၶဝ်ၼႆႉၼႃႇ။ လိူၼ်ၵႃႈၼၼ်ႉၵႃႈၼႆႉ ပိူၼ်ႈၵေႃႈဢမ်ႇဝႃႈၵၼ်ၼႃႇ။ လူဝ်ႇလႆႈမီးတီႈလိၼ်ႁႂ်ႈပၼ်ၶဝ်ၸဝ်ႈႁဵတ်းၵႂႃႇၵူၺ်း။ ပေႃးပဵၼ်လႆႈၼႆ လူဝ်ႇလႆႈၵဵပ်းငိုၼ်းၵၼ်ႁေ ၵဵပ်းၶဝ်ႈႁေ ၸွႆႈထႅမ်ၶူးသွၼ်ႁႅင်းၵွၼ်ႇၼႃႇ။ ၼင်ႇႁိုဝ်လိၵ်ႈတႆးႁဝ်းတေဢမ်ႇႁၢႆၶႃႈၼႃႇ။ ၶူးပူင်သွၼ်တီႈႁူင်းႁဵၼ်းၼၼ်ႉၵေႃႈ လၢတ်ႈၼႄဝႃႈ ၵွပ်ႈဝႃႈ တႃႇပၢႆးပိင်ႇၺႃႇၶူးၼုမ်ႇႁဝ်းလႄႈ ၵၢၼ်သွၼ်ၵႂႃႇဢေႃႈ။ ႁူင်းႁဵၼ်းႁဝ်းၶႃႈၼႆႉ တေမီးပၢင်သွၼ်မႃး မိူဝ်ႈပီ 2021 2022 ပဵၼ်သုၵ်ႈၼိုင်ႈသေ သွၼ်ၵၼ်မႃး တေႃႇထိုင်ပီ 2025 ၼႆႉ ပဵၼ်ၵႂႃႇသီႇၸုပ်ႈဢေႃႈ။ ၼိုင်ႈၸုပ်ႈၼႆႉ လႆႈႁဵၼ်းၶၢဝ်းတၢင်းႁိုင် 9 လိူၼ် ၸိူဝ်းၼႆႉၶႃႈ။ ၸုပ်ႈထီႉသီႇၼႆႉ ထႅင်ႈမွၵ်ႈ 20 ဝၼ်းပၢႆၵေႃႈ တေယဝ်ႉတူဝ်ႈယဝ်ႉၼင်ႇၵဝ်ႇၶႃႈ။ ပၢင်သွၼ်ႁဝ်းၶႃႈ ၼႂ်းၶၢဝ်းတၢင်း 4-5 ပီမႃးၼႆႉ ယွၼ်ႉမီးလွင်ႈယၢပ်ႇၽိုတ်ႇ ဢွင်ႈတီႈသွၼ်ႁဵၼ်းသေ ပၢင်သွၼ်ႁဝ်းၶႃႈ ၵမ်းၵမ်းလႆႈၶၢႆႉတီႈၼိုင်ႈယဝ်ႉတီႈၼိုင်ႈဢေႃႈ။ ၵူၺ်းႁဝ်းၶႃႈ ဢမ်ႇယွမ်းသုမ်းသေ သိုပ်ႇၸႂ်ႉၵၢၼ်ႁဵၼ်းႁဝ်းၶႃႈမႃး တေႃႇႁၼ်ႉၼႆႉ မၼ်းၸၢႆးလၢတ်ႈၼႄၼင်ႇၼႆ။ ၼႆႉ ၼမ်ႉၸႂ်ၶူးသွၼ်ႁဝ်းၶႃႈၼႆႉ ႁဝ်းၶႃႈၼပ်ႉယမ်တႄႉတႄႉၼႃႇ။ လႆႈၶၢႆႉတီႈၼိုင်ႈယဝ်ႉတီႈၼိုင်ႈၼႆႉ ဢမ်ႇၶၢမ်ႇပၼ်ႁူင်းႁဵၼ်းၼႆႉ လူႉလႅဝ်ၼႆႉၼႃႇ။ ပဵၼ်မိူင်းတႆးႁဝ်းတႄႉတႄႉၼႆႉ တေလႆႈၶၢႆႉ တေလႆႈပၢႆႈႁဵတ်းသင်။ မၢင်ပွၵ်ႈၵေႃႈ သိုၵ်းၶူဝ်းၶဵဝ်ဝၢၼ်ႈႁၢမ်းၼႆႉၵေႃႈ လိူဝ်ၼႃႇ ၼႂ်းဝဵင်းလၢႆးၶႃႈ မိူဝ်ႈယိုဝ်းၵၼ်တင်း RC ၼႆႉ ၽဝ်ပႅတ်ႈႁူင်းႁဵၼ်းၸိူဝ်ႉၸၢတ်ႈၸိူဝ်းၼႆႉ ၼမ်ႉငိူဝ်ႈၶဝ်ၼႃႇ ၼမ်ႉငိူဝ်ႈၶူဝ်းၶဵဝ်ဢႃႈ။ ပိူၼ်ႈမႃး RCSS ပိူၼ်ႈမႃးပိုတ်ႇဢဝ်ႁူင်းႁဵၼ်းၸိူဝ်ႉၸၢတ်ႈၼႆႉ မႃးၽဝ်ပႅတ်ႈဝႃႈ တီႉမတ်ႉၶူးသွၼ်မၼ်းဝႃႈ ပေႃႉႁႅမ်ၶူးသွၼ်မၼ်းဝႃႈ ႁၼ်ၼမ်ႉၸႂ်ၼႆႉ ၵူဝ်းၵၢင်ႉမႃးႁဵတ်းပၼ်သူၸိူင်ႉႁိုဝ် သူၸမ်ႁတ်းတွပ်ႇတူဝ်ႈသင်သေၸိူဝ်ႉသေမဵဝ်း။ ၼႂ်းၶၢဝ်းတၢင်းပၢင်သွၼ် ၸုပ်ႈထီႉၼိုင်ႈ ၸုပ်ႈထီႉသီႇၼႆႉ မီးၵူၼ်းၼုမ်ႇ သႅၼ်းပၢၼ်မၢဝ်ႇသၢဝ် ပၢၼ်လုၵ်ႈဢွၼ်ႇၸိူဝ်းၼႆႉ မႃးၶိုၼ်ႈသွၼ်ႁဵၼ်းယဝ်ႉၵႂႃႇ မီးတင်းၼမ်သေ မၢင်ၸိူဝ်းၵေႃႈ ၶိုၼ်ႈၵႂႃႇသိုပ်ႇႁဵၼ်းတေႃႇတၢင်ႇတီႈၵေႃႈမီး။ လႆႈဝႃႈ ပၢင်သွၼ်ၽိူမ်ႉထႅမ်ၼမ်ႉၵတ်ႉၵူၼ်းၼုမ်ႇၼႆႉ ပဵၼ်ၶူဝ်လႆပုၼ်ႈတႃႇၵူၼ်းၼုမ်ႇၶဝ် ပေႃးတေၸၢင်ႈယၢင်ႈၶိုၼ်ႈၵႂႃႇလႆႈၼႆယူႇယဝ်ႉၼႆ။ ၶၢဝ်ႇဢၼ်ၼႆႉၵေႃႈ ဢဝ်မႃးတီႈငဝ်းလႅင်းႁုၼ်ႈမႂ်ႇၼႆၶႃႈၼေႃႈ။ ၶၢဝ်ႇဢၼ်ၼႆႉ ဢဝ်မႃးတီႈငဝ်းလႅင်းႁုၼ်ႈမႂ်ႇၶႃႈ။ မၼ်းပဵၼ်ၸိူင်ႉၼႆၶႃႈ။ လူဝ်ႇလႆႈသွၼ်ပၼ်ၵၼ်တိၵ်းတိၵ်းဢႃႈ လွၼ်ႉတႆးႁဝ်းၼႆႉၶႃႈၼႃႈ။ ပေႃးႁဝ်းဢမ်ႇသွၼ် ၽႂ်တေသွၼ်ၶႃႈၼေႃႈ။ ပေႃးႁဝ်းဢမ်ႇသွၼ်ၵၼ် ၽႂ်တေသွၼ် လိၵ်ႈတႆးႁဝ်းၼႆႉ။ ၼႆႉ ၼႃႈတႃၶူးသွၼ်ၵေႃႈ တိုၵ်ႉၼုမ်ႇယူႇၶႃႈၼႆႉၼေႃႈ၊ တိုၵ်ႉလေႃႇတိုၵ်ႉလဝ်းယူႇ။ ၼႆႉၼႃႇ လုၵ်ႈဢွၼ်ႇတႆးႁဝ်း ၼႆႉ ႁဝ်းဢမ်ႇမီးလူင်ပွင်ၸိုင်ႈ ႁဝ်းတင်းသွၼ်လႆႈၶႃႈၼေႃႈ၊ လႆႈဝႃႈႁဝ်းၵျႃႉၶႃႈၼႆႉ။ ၼႆႉ ၶူးသွၼ်ၶႃႈၼေႃႈ၊ ၼႆႉ ၶူးသွၼ်ၼႆႉ။ ၼႆႉၼႃႇ လွၼ်ႉႁဝ်းၼႃႇ မီးၼမ်ႉၵတ်ႉၶႃႈၼႆႉ ယိပ်းမႅၵ်ႉႁႂ်ႈလၢတ်ႈဢဝ်ၼႆၶႃႈၼႃႇ။ ၼႆႉ ၶိုၼ်ႈလၢတ်ႈၶေႃႈၵႂၢမ်း ၼႆႉ ပူၵ်းပွင်ပၼ်ၼမ်ႉၵတ်ႉလွၼ်ႉႁဝ်းၶဝ် ႁႂ်ႈႁဝ်းမေႃႁတ်းလၢတ်ႈႁတ်းၸႃ ၼႂ်းၵႄႈၵူၼ်းၼမ်ၼၼ်ႉၶႃႈၼႃႇ။ လူဝ်ႇလႆႈၽိုၵ်းဝႆႉ တင်ႈတႄႇလဵၵ်ႉၶႃႈၼႃႇၶႃႈ မၼ်းၸင်ႇတေလီ။ သွၼ်ပၼ်လိၵ်ႈထႆး ၵႂၢမ်းထႆးၶႃႈၼေႃႈ။ ဢေႃႈၶႃႈ ပဵၼ်ႁိုဝ်ၶႃႈ ဝၼ်းမိူဝ်ႈၼႆႉၶႃႈၼႃႇ ပေႃးတုၵ်ႉတႃႇတႆးႁဝ်း တေႁဵတ်းႁူင်းႁဵၼ်းၼႆၵူၺ်းၵေႃႈ ယၢပ်ႇၽိုတ်ႇၶၢၼ်ၸႂ်ၼႃႇၶႃႈၼႃႇ ယၢပ်ႇၽိုတ်ႇၶၢၼ်ၸႂ်ၼႃႇ။ ပေႃးပလွင်ၶဝ်တႄႉ ပိူၼ်ႈပိုတ်ႇႁူင်းႁဵၼ်းပိူၼ်ႈ ပိူၼ်ႈပၵ်းသဝ်ၵမ်းလဵဝ်ၶႃႈၼႃႇ။ ဝဵင်းၵူတ်ႉၶၢႆၼႆႉ ပလွင်ၶဝ် ပိူၼ်ႈပေႃးပိုတ်ႇႁူင်းႁဵၼ်းၵၼ်ဢေႃႈၶႃႈလူး။ တွၼ်ႈတႃႇႁူင်းႁဵၼ်းတႆးႁဝ်းၼႆႉ လႆႈၶၢႆႉတီႈၼိုင်ႈဢဝ်တီႈၼိုင်ႈဝႃႈ ၵမ်းမႃးၵႂႃႇယွၼ်းႁဵတ်းတီႈႁိူၼ်းပိူၼ်ႈဝႃႈ ၵမ်းမႃးၸဝ်ႈၶွင်ႁိူၼ်းပိူၼ်ႈမႃးဝႃႈ ႁဵတ်းၼႆဝႃႈၼႃႇ။ မၼ်းၸႂ်ႈမဵဝ်းပိူၼ်ႈ မၼ်းၸႂ်ႈမဵဝ်းပိူၼ်ႈ။ မၢၼ်ႈၼႆႉ လုၵ်ႉမိူင်းမၢၼ်ႈထုင်ႉပဵင်းပုၼ်ႉမႃး မိူင်းမၢၼ်ႈတူင်ႈပဵင်းပုၼ်ႉ ၶိုၼ်ႈမႃးမိူင်းသၼ်လွႆႁဝ်းၼႆႉ ၶဝ်ပေႃးပၵ်းႁူင်းႁဵၼ်းၶဝ်ၵႂႃႇလႆႈၵူႈတီႈၵူႈတၢင်းၼၼ်ႉၼႃႇ။ ၼႆႉပဵၼ်ၼႂ်းမိူင်းတႆးႁဝ်းႁေ ႁမ်ႉဝႃႈဢမ်ႇမီးတီႈႁဵၼ်းတီႈသွၼ် ဢမ်ႇမီးတႃႇတီႈႁူင်းႁဵၼ်းဝႃႈ မၼ်းၸႂ်ႈလၢႆးပိူၼ်ႈၼႃႇ။ လူဝ်ႇလႆႈၸွႆႈၵၼ်ၼေႃႈ။ ဢမ်ႇဝႃႈၼႂ်းပိုၼ်ႉတီႈလႂ်ဢႃႈ ဢမ်ႇဝႃႈၼႂ်းပိုၼ်ႉတီႈၶူဝ်းလၢႆး ဢမ်ႇဝႃႈၼႂ်းပိုၼ်ႉတီႈၶူဝ်းၶဵဝ်ဢႃႈ လူဝ်ႇ လူဝ်ႇလႆႈပူၵ်းပွင်ၼမ်ႉၵတ်ႉ ၵူၼ်းၼုမ်ႇႁဝ်း လူဝ်ႇလႆႈပိုတ်ႇႁူင်းႁဵၼ်းၼႃႇ။ ၶူဝ်းၶဵဝ်ၶူဝ်းလၢႆးႁဝ်းၵေႃႈ ပေႃးဢမ်ႇၽွမ်ႉၵၼ်မိူဝ်ႈလဵဝ်ၼႆႉ ႁူႉတေပႆၽွမ်ႉၵၼ်မိူဝ်ႈလႂ်။ ပေႃးဢမ်ႇၽွမ်ႉၵၼ်မိူဝ်ႈလဵဝ်ၼႆႉ တေပႆၽွမ်ႉၵၼ်မိူဝ်ႈလႂ် ၶူဝ်းၶဵဝ်ၶူဝ်းလၢႆးႁဝ်း။ ပိူၼ်ႈႁိပ်ႇမႃးတိၵ်းတိၵ်းယဝ်ႉၼႃႇ၊ ပိူၼ်ႈႁိပ်ႇမႃးတိၵ်းတိၵ်းယဝ်ႉ။ တၢင်းၼိူဝ်ၵေႃႈ ၵူဝ်းၵၢင်ႉၶဝ်ႁိပ်ႇလူင်းမႃး၊ ပလွင်ၶဝ်ႁိပ်ႇလူင်းမႃးယဝ်ႉ။ ပေႃးသူၸဝ်ႈဢမ်ႇၽွမ်ႉၵၼ်မိူဝ်ႈလဵဝ်ၼႆႉတႄႉ မီးၵွႆၶႃႈၼေႃႈ။ တၢင်းမိူင်းထႆးၵေႃႈ သိုၵ်းၵမ်ႇပူးၶျႃးၶႃႈၼေႃႈ၊ သိုၵ်းၶမဵၼ်ၵေႃႈ ၶႂ်ႈၽိုတ်ႉႁိမ်ဢဝ်ၼႃႈလိၼ် ၶွင်မိူင်းထႆးၶိုၼ်းတိၵ်းတိၵ်းၶႃႈၼႆ။ မိူင်းထႆးၼႆႉၵေႃႈ ၶဵင်ႈၶႅင်ၵၢၼ်သိုၵ်းၵၼ်ႁၢဝ်ႈႁႅင်းဝႆႉ ဢဝ်ပၢၵ်ႇၵွင်ႈငႃႈၵၼ်ဢေႃႈၶႃႈၼႃႇ။ မၢၵ်ႇလူင် ၶီႇပၼႃးဝုတ်ႉၶဝ် ၵွင်ႈလၢႆလမ်းၵွင်ႈၼၼ်ႉၼႃႇ၊ ၵွင်ႈပျွင်းလူင် ဢၼ်မီး 30-40 လဝ်းၼၼ်ႉၼႃႇ၊ ၵွင်ႈၵႃးလူင် ၵႃးႁူၵ်းလေႃႉ ၵႃး 10 လေႃႉၼၼ်ႉၶႃႈၼႃႇ။ ပၢၵ်ႇမၼ်းဝၢႆႇႁႃၵၼ်မူတ်းယဝ်ႉၶႃႈ၊ လူဝ်ႇလႆႈလၢၼ်ႇၼဵၼ်ၵႂႃႇၶႃႈ ဝၼ်းမိူဝ်ႈၼႆႉၶႃႈၼႃႇ။ ၵွပ်ႈပိူဝ်ႈဝႃႈ ၵမ်ႇပူးၶျႃးမၼ်းၶႂ်ႈလႆႈၼင်လိၼ်ထႅင်ႈ၊ ၼင်လိၼ်မၼ်းဢေႇ မၼ်းပႆႇပေႃး၊ မၼ်းၶႂ်ႈမႃးၶၢမ်ႈဢဝ်ၼင်လိၼ်ထႆး၊ မၢင်ပွၵ်ႈၵေႃႈ ၵႅမ်ၶႂ်ႈၶၢမ်ႈဢဝ်ၼင်လိၼ်ဝႅတ်ႉၼၢမ်း၊ မၢင်ပွၵ်ႈၵေႃႈ ၵႅမ်ၶႂ်ႈၶၢမ်ႈဢဝ်ၼင်လိၼ်လၢဝ်းႁႂ်ႈၼႆ၊ မၢင်ပွၵ်ႈၵေႃႈ ၶႂ်ႈမႃးဢဝ်ၼင်လိၼ်ထႆးႁႂ်ႈၼႆ။ ၵမ်ႇပူးၶျႃးၼႆႉၵေႃႈ ပဵၼ်ၵူၼ်းတီႈဝႃႈ လေႃးၽယႂ်ႇၶႃႈၼေႃႈ၊ လေႃးၽယႂ်ႇ လေႃးၽဢမ်ႇမေႃတိူၵ်ႈ။ ၶႂ်ႈလႆႈၼင်လိၼ်ပိူၼ်ႈၵႂႃႇတိၵ်းတိၵ်းဢႃႈ။ မိူဝ်ႈလဵဝ်ၼႆႉ ၶႄႇၵေႃႈမႃးပၼ်ႁႅင်းႁဝ်းဢေႈၼႆ၊ မိူဝ်ႈလဵဝ်ၼႆႉၵေႃႈ ၶဝ်ၽိုၵ်းၽွၼ်ႉၵၢၼ်သိုၵ်းၵၼ် ၼႂ်းထလေးၼႆႉၶႃႈလူးၼႃႇ၊ ၼႂ်းဢၢဝ်ႇထႆးဢၼ်ဝႃႈၼႆႉ ၽိုၵ်းၽွၼ်ႉတိုၵ်းသိုၵ်းၸွမ်းၵၼ် ၼႂ်းမိူင်းၵမ်ႇပူးၶျႃးလႄႈ ၼႂ်းၼႃႈၼမ်ႉပၢင်ႇလၢႆႇၸိူဝ်းၼႆႉ ၶဝ်ၵေႃႈမီးႁႅင်းၸႂ်တီႈၼႆႈႁႅဝ်း ၵႅမ်ၶႂ်ႈတိုၵ်းဢဝ်မိူင်းထႆးဢႃႈ။ တိုၵ်းဢဝ်မိူင်းထႆးၼႆႉ ထႆးႁဝ်းၼႆႉ ပိူၼ်ႈမီးၵူႈၸိူဝ်ႉၵူႈမဵဝ်း ၶူပ်းထူၼ်ႈလီၼႃႇၶႃႈလူးၼႃႇ။ ၶီႇပၼႃးဝုတ်ႉပိူၼ်ႈ ႁိူဝ်းမိၼ်ပိူၼ်ႈ တရူၼ်းပိူၼ်ႈ ဢဵၼ်ႁႅင်းပိူၼ်ႈၵေႃႈၼမ်ၶႃႈၼေႃႈ။ တႃႇတေၵမ်ႇပူးၶျႃးတေပေႉလႆႈထႆး မၼ်းမီးတၢင်းမၼ်းၶႃႈၼေႃႈ။ ၵူၺ်းၵႃႈ ၵမ်ႇပူးၶျႃးၼႆႉ မၼ်းၵေႃႈသမ်ႉၸႂ်ယႂ်ႇ ပေႃႈလဵင်ႉမၼ်းၶႃႈၼႃႇ။ မၼ်းထၢင်ႇဝႃႈ ပေႃႈလဵင်ႉမၼ်းတေမႃးၸွႆႈမၼ်း ႁဝ်းၶႃႈၵေႃႈ ပႂ်ႉတူၺ်းမိူဝ်ႈမၼ်းတႅၵ်ႇၶႃႈၼေႃႈ။ ၽႂ်တေပေႉ ၽႂ်တေၵၢၼ်ႉၶႃႈၼႃႇ။ ၽႂ်တေပေႉ ၽႂ်တေၵၢၼ်ႉ ၵူၼ်းႁဝ်းၼႆႉ မၼ်းၵျိူၵ်ႈလွင်ႈၸိူင်ႉၼႆၶႃႈလူးၼႃႇ။ ဢၼ်ၶႃႈၵၼ် ႁႅမ်ၵၼ် တိုၵ်းၵၼ် မၢင်ၵၼ်ၼႆႉ မၼ်းၵျိူၵ်ႈၼႃႇ။ ၵဝ်လႃႇမႂ်း မႂ်းလႃႇၵဝ် ၵဝ်ဝႃႈမႂ်း မႂ်းဝႃႈၵဝ်ၼႆႉ မၼ်းၵျိူၵ်ႈၼႃႇႁႃႉ ၵူၼ်းႁဝ်းၼႆႉ။ ပေႃးလၢတ်ႈလီလီမၼ်း ဢဝ် မၼ်းထွမ်ႇၼႃႇ။ လၢတ်ႈလီ ၽြႃး တြႃး သင်ႇၶႃႇ သြႃႇသမႃး ပေႃႈမႄႈၸဝ်ႈၵျေးၸူး လူဝ်ႇလႆႈႁူႉၵုင်ႇၵျေးၸူးပေႃႈမႄႈၼႆ။ ပေႃးမႃးလၢတ်ႈၶိူဝ်းၸိူဝ်းၼႆႉ မီးၵူၼ်းတူၺ်းၶႃႈၼႃႇ။ တေႃႇဝႃႈမၢင် ပႃးလႆႈႁၢမ်းမႃးၼႃႇ ဢႃးလူဝ်း ၵူၼ်းတူၺ်း ၵူၼ်းတိတ်းတၢမ်းမၼ်းၼမ်ၼႃႇၶႃႈၼႃႇ။ မၼ်းပဵၼ်ၸိူင်ႉၼၼ်ၼႃႇ။ မိူဝ်ႈလဵဝ် တၢင်းမိူင်းယူႇၶရဵၼ်းၵေႃႈ တၢပ်ႇၵၼ် မၢင်ၵၼ်ပေႉယဝ်ႉၶႃႈ။ ယူႇၶရဵၼ်းလႄႈ ရတ်ႉသျႃးၼႆႉၶႃႈၼႃႇ။ ယဝ်ႉၵေႃႈ တၢင်းမိူင်းဢိတ်ႇသရေးၵေႃႈ မၢင်ပၼ်မိူင်းၵႃႇသႃႇၼႆႉ ပေႃး လၢပ်ႈၶၢပ်ႈပဵၼ်ၼႃႈၵွင်ဝႆႉၶႃႈဝႃႈ၊ တၢင်းထႆးၶဝ်ဝႃႈ လၢပ်ႈၶၢပ်ႈပဵၼ်ၼႃႈၵွင်ဢႃႈၼႃႇ။ ယွၵ်ႇယွႆႈၵွႆၽီၶီႈလိင်းတူၼ်းမၼ်းမူတ်းဢႃႈ။ မိူင်းဢိတ်ႇသရေး ဢမ်ႇၸႂ်ႈ မိူင်းဢိတ်ႇသရေး ဢမ်ႇၸႂ်ႈ မိူင်းႁႃးမၢတ်ႉၼႆႉၶႃႈၼႃႇ၊ မိူင်းႁႃးမၢတ်ႉ ဢၼ်တီႈပဵၼ်ၼႂ်းၸၢဝ်းပႃႇလႅတ်ႉသတၢႆးၼႆႉၶႃႈၼႃႇ၊ ပႃႇလႅတ်ႉသတၢႆး ဢၼ်ၼၼ်ႉၼႃႇ မၼ်းၸႂ်ႈငၢႆႈငၢႆႈ ၼႂ်းၵမ်ႇၽႃႇၼႆႉ မၼ်းၵေႃႈပဵၼ်သုၵ်ႉပဵၼ်သၵ်ႉၵၼ်ယူႇ ၵူႈတီႈၵူႈတၢင်းၶႃႈၼေႃႈ ပီႈၼွင်ႉ။ ဝၼ်းၼၼ်ႉၵေႃႈ တၢင်းဢိၼ်းတီးယႃးလႄႈ တၢင်းဢႃႇၾၵၢၼ်ႇသတၢၼ်ႇၵေႃႈ ႁၢမ်းၵၼ်ၶႃႈၼေႃႈ။ ၵူၺ်းၵႃႈ ၵမ်းလိုၼ်းမႃးၵေႃႈ ယဵၼ်ၵႂႃႇၵေႃႈၶႃႈ။ ဢၼ်ၼၼ်ႉတႄႉၵေႃႈ ႁဝ်းၶႃႈတေလႆႈပႂ်ႉတိတ်းတၢမ်းတူၺ်းၼႆ ပီႈၼွင်ႉၶမဵၼ်လႄႈ ပီႈၼွင်ႉထႆး တေမၢင်ႇၵၼ်ဝၼ်းလႂ်ၼႆၶႃႈၼေႃႈ။ ပေႃးမၢင်ႇၵၼ်ၼေႃႈ ၽႂ်တေပေႉၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ လၢၼ်ႇသွင်ၸိုင်ႈမိူင်းၼႆႉ ၶဝ်ၵေႃႈပိတ်းၵၼ်ၼေႃႈၶႃႈၼႃႇ။ ပေႃးထႆးပိုတ်ႇ 8 မူင်း ၶမဵၼ်သမ်ႉပိုတ်ႇ 9 မူင်း ႁဵတ်းၼႆၶဝ်ဝႃႈၼႃႇ။ ႁဵတ်းႁႂ်ႈၵူၼ်းၶၢမ်ႈလၢၼ်ႇၼႆႉ သုၵ်ႉသၵ်ႉႁူသုၵ်ႉသၵ်ႉၸႂ် သဵင်ႈၶႃႈၼႆႉၼႃႇ။ ၵၢင်ၶမ်ႈမႃးၵေႃႈ ပေႃး 2 မူင်းၼႆႉ ပိတ်းလၢၼ်ႇဢဝ်ၼႆၶဝ်ဝႃႈၼႆၼႃႇ။ မၼ်းပဵၼ်ၸိူင်ႉၼႆ။ ထႆးၼႆႉ ၶၢင်ႉယူႇၼႂ်းမိူင်းၵမ်ႇပူးၶျႃးၼႆႉ ၵႂႃႇပိုတ်ႇပၢင်တေႃႇပၢင်လွင်းၵမ်ႈၽွင်ႈ ဢဝ်ၵႂႃႇလဵၼ်ႈမၢၵ်ႇလႄး မၢၵ်ႇၵွင်ႇၵိၼ်ႇ လႄးၵွင်ႇၵိၼ်ႇဝႃႈ ဢီႈသင်ဝႃႈ မၢၵ်ႇၵိင်ႇလွႆဝႃႈ တၢင်းမိူင်းၵမ်ႇပူးၶျႃးပုၼ်ႉ ၶၢင်ႉယူႇၵူၼ်းမိုၼ်ႇပၢႆၶဝ်ဝႃႈ တူၵ်းယူႇတၢင်းပုၼ်ႉၶႃႈၼႃႇ။ ၵမ်းၼႆႉ ၵူၼ်းတၢင်းၵမ်ႇပူးၶျႃးၵေႃႈ ၶၢင်ႉၼႂ်းမိူင်းထႆးၼႆႉ ၼမ်ၼႃႇ။ ပေႃးဝႃႈထႅင်ႈဢိတ်းမႃးၼႆႉ ပေႃးဝႃႈမၼ်းသုၵ်ႉသၵ်ႉတႄႉ ပဵၼ်ပၢင်တိုၵ်းၵၼ်တႄႉၼႆ ၵူၼ်းမႃးႁဵတ်းၵၢၼ်မိူင်းထႆးၼႆႉ ပိူၼ်ႈတေလိုပ်ႈမူတ်းၶႃႈ ဢၼ်ပဵၼ်ၸၢဝ်းၶမဵၼ်ၵမ်ႇပူးၶျႃးၼႆႉၶႃႈၼႃႇ။ ၵူၺ်းၼႃႇ ပဵၼ်ႁိုဝ်ပဵၼ်ႁႃၼႆ ႁဝ်းၶႃႈၵေႃႈ တေပႂ်ႉတိတ်းတၢမ်းၵၼ်တူၺ်းၸွမ်းၵၼ်ၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ တေမီးမွၵ်ႈၵႃႈၼႆႉၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ႁႂ်ႈၵူႈၵေႃႉၵူႈၸဝ်ႈ ယူႇလီမီးငိုၼ်းၵၼ်ၶႃႈၼေႃႈ။ ယႃႇပေလိုမ်းၵူတ်းတိတ်းတၢမ်းလႄႈ ၵူတ်းလၢႆႉၵူတ်းသျႄးပၼ်သေၵမ်းၼႆၶႃႈ။ မႂ်ႇသုင်ၶႃႈၼေႃႈ။ ယဝ်ႉၵေႃႈ ယႃႇပေလိုမ်းတိတ်းတၢမ်းပၼ်ၶၢဝ်ႇၶျွင်ႈ ႁဵတ်းၶဝ်ႈၽၵ်းတႆးၶႃႈၼေႃႈ၊ ၼွင်ႉၸၢႆးဝၼ်းၶႃႈၼေႃႈ၊ တႆးၾုတ်ႉလႅၼ်းၼၼ်ႉၶႃႈၼႃႈ၊ Tai Food Channel ၶႃႈၼေႃႈ၊ Tai Food Channel ทำอาหารพื้นบ้านคนไต ၼႆႉၶႃႈၼေႃႈ။ ယႃႇပေလိုမ်းၵႂႃႇပၼ်ႁႅင်းၶႃႈ။ ၶဝ်ႈၵႂႃႇတူၺ်းလွၵ်းလၢႆးႁဵတ်းၽၵ်းၶႃႈၼေႃႈ၊ ႁဵတ်းၽၵ်းတႆးႁဝ်း။ ၽႂ်ၶႂ်ႈပိုတ်ႇလၢၼ်ႉဢႃႁၢၼ်တႆးႁဝ်းၵေႃႈ ၶဝ်ႈၵႂႃႇတူၺ်းၵၼ်ၼၼ်ႉၶႃႈ။ ၶမ်ႈၶိုၼ်းဝၼ်းမိူဝ်ႈၼႆႉတႄႉၵေႃႈ မႂ်ႇသုင်ၶႃႈၼေႃႈ၊ မႂ်ႇသုင်ၶႃႈ။